ၼႂ်းဝူင်ႈဝၢင်းပူၼ်ႉမႃးၼႆႉ ပေႃးမႃးထွမ်ႇတူၺ်းၶၢဝ်ႇၼႂ်းမိူင်းတႆးႁဝ်းၼႆႉၵေႃႈ ပဵၼ်ဢၼ်သုၵ်ႉသၵ်ႉၶိုၼ်ႈမႃးၵူႈမိုဝ်ႉၵူႈဝၼ်း။ ပေႃးမႃးတူၺ်းၸုမ်းၸၢဝ်းၶိူဝ်းၶဝ် ၸုမ်းယိပ်းၵွင်ႈၵၢင်ႇၵူႈမူႇၵူႈၸုမ်းၶဝ်ၵေႃႈ တင်းလၢႆၵေႃႈ ဢွၼ်ၵၼ် ၵဵပ်းသိုၵ်းၵဵပ်းၵူၼ်း ႁင်းၽႂ်ႁင်းမၼ်း တီႈၽႂ်တီႈမၼ်းၼႆႉ ၼႂ်းၶၢဝ်းယၢဝ်းၼႆႉ ပေႃးပဵၼ်ၸိူင်ႉၼႆၵႂႃႇတိၵ်းတိၵ်းၼႆ လႆႈပၢင်တိုၵ်း ၵေႃႈလႅပ်ႈတေသုၵ်ႉသၵ်ႉ လႅပ်ႈတေႁၢဝ်ႈႁႅင်းၶိုၼ်ႈမႃးတိၵ်းတိၵ်း ၼႂ်းမိူင်းတႆးၼႆႉ။ မိူဝ်ႈပူၼ်ႉမႃး 2-3 ဝၼ်းၼႆႉ ၸုမ်းၶွင်ႇသီႇသိုၵ်းမၢၼ်ႈ ၸုမ်းပီႈၼွင်ႉလၢႆၶဝ်ၵေႃႈ ပိုၼ်ၽၢဝ်ႇမႃးဝႃႈ သၢမ်ပီႈၼွင်ႉ ပွတ်းႁွင်ႇၼၼ်ႉ ဢၼ်ပဵၼ်ၸုမ်း ယၶႅင်ႇၶဝ် MNDAA ၶဝ် TNLA ၶဝ် သၢမ်ပီႈၼွင်ႉၼၼ်ႉ မၵ်းမၼ်ႈဝႃႈ ၶဝ်ပဵၼ်ၸုမ်းၽူႈၵေႃႇၵၢၼ်ႁၢႆႉ ၼႆၶႃႈဝႃႈ ၽူႈၵေႃႇၵၢၼ်ႁၢႆႉၼႆ။ ၵူၺ်းၵႃႈ ထႅင်ႈၸုမ်းၵေႃႈ ၶဝ်လူဝ်ႇဝႃႈ ပႃးထႅင်ႈၸုမ်းၵေႃႈ ၽူႈၵေႃႇၵၢၼ်ႁၢႆႉၼႆ လႅပ်ႈမီးထႅင်ႈ ၸုမ်းလႂ်ၼႆ ၸုမ်းဢၼ်တီႈ ယူႇၼႂ်းတပ်ႉၸဝ်ႈၵဝ်ႇ ၼႂ်းတီႈၸဝ်ႈၵဝ်ႇသေ ပွႆႇမၢၵ်ႇသႂ်ႇၵႂႃႇၸူးၵူၼ်းဝၢၼ်ႈၵူၼ်းမိူင်း တီႈငဝ်ႈတီႈၼႆႉ ယၢမ်ႈဝႆႉႁေပွၵ်ႈ ၵႂႃႇၺႃး ၵူၼ်းဝၢၼ်ႈၵူၼ်းမိူင်း ယၢမ်ႈၵႃႈ ဢၼ်လုၵ်ႉတၢင်းၼိူဝ်ၵၢင်ႁၢဝ်မႃးၵေႃႈ ၵႂႃႇၺႃးၵျွင်းမုၼ်ၸဝ်ႈႁိုဝ် ၵႂႃႇၺႃးႁူင်းႁဵၼ်းႁိုဝ် ၵႂႃႇၺႃးမူႇဝၢၼ်ႈႁိုဝ် ၵႂႃႇၺႃးၵၢတ်ႇႁိုဝ်ၼႆ ၶၢဝ်းတၢင်း 2-3 ပီမႃးတႄႉၵေႃႈ ၵူၼ်းတၢႆၵၼ်ၼႆႉ ၼပ်ႉႁူဝ်ႁဵင်မၼ်းၶႃႈၼႆႉၼႃႇ။ ဢၼ်ႁိူၼ်းလူႉၵွႆၵႂႃႇ ပင်းၵႂႃႇ ၵၢၼ်ၵျွင်း ၵူႈၸိူဝ်ႉၵူႈမဵဝ်း လႆႈၵူၼ်းလႆႈပၢႆႈလႆႈၼီၼႆၵေႃႈ မီးၵႂႃႇႁူဝ်ႁဵင်ႁူဝ်မိုၼ်ႇမၼ်းၼႃႇ။ ဢၼ်ၼၼ်ႉၵေႃႈ ၸုမ်းၼၼ်ႉၵေႃႈ မၵ်းမၼ်ႈၵႂႃႇပဵၼ်ၽူႈၵေႃႇၵၢၼ်ႁၢႆႉၼႆၵေႃႈ ပေႃးလႅပ်ႈၽိတ်းၵႂႃႇၼႃႇ။ တေလႆႈဝႃႈ ၵေႃႇၵၢၼ်ႁၢႆႉၵေႃႈ ယွမ်းယွမ်းၼႆၼႃႇ။ မီးၵွင်ႈမီးၵၢင်ႇမီးလၢၵ်ႈၼၢၵ်ႈ ၵႂႃႇပွႆႇသႂ်ႇၵူၼ်းဝၢၼ်ႈၵူၼ်းမိူင်း သမ်ႉဝႃႈတုၵ်ႉၶတုၵ်ႉၼႆႉၵေႃႈ ပႆႇၵိုတ်းယွမ်းႁႂ်ႈမၢင်ၸိူင်ႉၼႆၼႆတႄႉ ၼႂ်းမိူင်းတႆးၼႆႉၵေႃႈ ၶႂ်ႈပဵၼ်ၽူႈၵေႃႇၵၢၼ်ႁၢႆႉလၢႆလၢႆဢဝ်ၼႃႇ ဝႃႈၼႃႇ။ ၼႆႉဢႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၵျွင်းဢုပၵႃႇႁဝ်းၶႃႈၼႆႉ ၼႆႉဢၼ်တီႈလႆႈၶၢမ်ႇမႃးယူႇတိၵ်းတိၵ်းၶႃႈ တေလႆႈၶၢမ်ႇၵႂႃႇထႅင်ႈၼႆႉ ဢၼ်ၼႆႉၵေႃႈ တေပဵၼ်ဢၼ်ၼွင်ႇတႃႉ တေပဵၼ်ဢၼ်ၸဵပ်းၸႂ်ဝႆႉတီႈတႄႉဝႃႈၼႆႉ ဢၼ်တေလႆႈသိုပ်ႇၵႂႃႇထႅင်ႈၸိူင်ႉၼႆ တေပဵၼ်ထႅင်ႈၸိူင်ႉႁိုဝ်ၼႆၵေႃႈ ဢမ်ႇႁူႉၵၼ်ၼႆႉၼႃႇ။ ၵွပ်ႈပိူဝ်ႈဝႃႈ ၸုမ်းလႂ်ၵေႃႈ တိုၵ်ႉမီးၵၢၼ်ၶဵင်ႈၶႅင်ၵၼ် တိုၵ်ႉႁႃၵူၼ်း ၵဵပ်းသိုၵ်းၶဝ်ႈမႃးၼႂ်း ၵဵပ်းၵူၼ်းၶဝ်ႈမႃးၼႂ်းၸုမ်းၸဝ်ႈၵဝ်ႇ ႁင်းၽႂ်ႁင်းမၼ်း ႁဵတ်းတႃႇတေတေႃႇသူႈၵၼ်မႃးၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်းၼႆ လႅပ်ႈတေပဵၼ်မႃး ၸိူင်ႉၼႆထႅင်ႈၼႆၵေႃႈ ၸၢင်ႈပဵၼ်လႆႈၶႃႈ။ ဢၼ်ၼႆႉတႄႉ ႁဝ်းၶႃႈၵေႃႈ ၶၢတ်ႈလၢမ်းတူၺ်းလႄႈ ပေႃးမႃးတူၺ်းတင်း သၢမ်ပီႈၼွင်ႉမိူင်းတႆးပွတ်းႁွင်ႇ ဢၼ်ၵိုတ်းၵႃႉၵိုတ်းၵႃႉၸိူဝ်းၼႆႉၼႆၵေႃႈ မၼ်းၵေႃႈပဵၼ်ယူႇၼႂ်းၽႅၼ်ၵၢၼ်ၶွင်ပေႃႈလဵင်ႉၼၼ်ႉၼႃႇၼႃႇ။ မိူၼ်ၸိူင်ႉ လႃႈသဵဝ်ႈ သႅၼ်ဝီ ၸိူဝ်းၼႆႉ မႃးတၢင်းၵျွၵ်ႉမႄး မႃးတၢင်းၼွင်ၶဵဝ် ၸိူဝ်းၼႆႉၵေႃႈ ယဝ်ႉယႃႇၵႂႃႇ ၵူႈၸိူဝ်ႉၵူႈမဵဝ်းၼႆ ၵေႃႈတႄႉတီႈ သီႇပေႃႉၼႆၵေႃႈ ပႂ်ႉဝႆႉ ပွႆႇဝႆႉႁဵတ်းၼၼ်ၼႆၵေႃႈ ပေႃးႁဝ်းၶိုၼ်းမႃးလၢမ်းတူၺ်း ႁဝ်းၶိုၼ်းမႃးထတ်းသၢင်တူၺ်းတၢင်းလင်ၼႆတႄႉ ၽႅၼ်ၵၢၼ်ပိူၼ်ႈၼႆႉ ဢမ်ႇငၢႆႈငၢႆႈၼႃႇ ဢမ်ႇငၢႆႈငၢႆႈ။ ဢမ်ႇၸႂ်ႈဝႃႈ တေမၢင်ၵႃႇ ႁႂ်ႈမူတ်းလႆႈမူတ်းႁေ ၸင်ႇၶႂ်ႈမႃးပူၵ်းပွင်ၼႆ ဢမ်ႇၸႂ်ႈၼႆ။ ၵၢၼ်ဝၢင်းၽႅၼ်ၶဝ်ၼႆႉ မီးလၢႆၸၼ်ႉ လၢႆထၢပ်ႈဝႆႉတႄႉတႄႉ။ ႁူဝ်မၼ်းၵေႃႈလႅဝ်းၼႃႇ ႁၢင်မၼ်းၵေႃႈလႅဝ်းၼႃႇ မူႇၸေႊၵေႃႈ ဢမ်ႇၸႂ်ႈယႃႇပေႁဵတ်း။ ပေႃးဝႃႈ လႃႈသဵဝ်ႈလႆႈၵႂႃႇၼႆ လႃႈသဵဝ်ႈလႆႈၵႂႃႇယဝ်ႉ ဢၼ်ယႂ်ႇယႂ်ႇမၼ်းလႆႈၵႂႃႇယဝ်ႉၼႆ တေမႃးပူၵ်းပွင်တီႈ ဢၼ်ယႂ်ႇယႂ်ႇမၼ်းၼႆႉၵွၼ်ႇ တီႈမိူင်းလႃႈသဵဝ်ႈၼႆႉၵွၼ်ႇ။ တေလႆႈမိူဝ်းႁၢင်ႈႁႅၼ်း ႁႂ်ႈမၼ်းၶဝ်ႈတီႈၶဝ်ႈတၢင်း ႁႂ်ႈမၼ်းဢုပ်ႉပိူင်ႇတႄႉတႄႉ သေလႄႈ ဝၢင်းၽႅၼ်ပၼ်ၵူၼ်းပိုၼ်ႉတီႈၵၼ်ၼၼ်ႉၼၼ်ႉ လွင်ႈယူႇလွင်ႈၵိၼ် လွင်ႈၵူႈၸိူဝ်ႉၵူႈမဵဝ်း ဢၼ်ၼႃႇၼႆႉ တေၶုမ်းထိင်းၸိူင်ႉႁိုဝ် ႁႂ်ႈမၼ်းပေႃးသၢင်ႇထုၵ်ႇ ႁႂ်ႈမၼ်းပေႃးမႅၼ်ႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၵၼ်ၼၼ်ႉ ပေႃးၵျိူၵ်ႈ ၼႆ တေႁဵတ်းၵႂႃႇၸိူင်ႉၼၼ်ၵွၼ်ႇၼႃႇ ႁႂ်ႈမၼ်းၶဝ်ႈတီႈႁဵတ်းၼၼ်ၼႆၵွၼ်ႇၼႃႇ။ ပေႃးဝႃႈ မိူင်းလူင်တီႈလႃႈသဵဝ်ႈၼႆႉ ဝၢင်းၽႅၼ်ပၼ်လီယဝ်ႉ လွင်ႈယူႇလွင်ႈၵိၼ် လွင်ႈၽၢႆႇယၢင်ႇလႃႇ ႁူင်းယႃ ၽၢႆႇႁူင်းႁဵၼ်း ၽၢႆႇၵူႈၸိူဝ်ႉၵူႈမဵဝ်းၼႆႉ လႆႈလီၵႂႃႇ ၶႅမ်ႉၵႂႃႇ ၼႆတႄႉ ၵူၼ်းဢၼ်ယူႇပိုၼ်ႉတီႈၼၼ်ႉၵေႃႈ တေပေႃးၸႂ်ဢႃႈ တေပေႃးၸႂ် တေယဵၼ်ၵႂႃႇ။ ပေႃးယဵၼ်ၵႂႃႇၼႆတႄႉ တႃႇတေလၢမ်းၵႂႃႇထႅင်ႈ တၢင်းၼွၵ်ႈမၼ်း ဢၼ်ဝႃႈၼၼ်ႉတႄႉ မၼ်းၵေႃႈဢမ်ႇယၢပ်ႇဢေႃႈၼႃႇ။ မိူၼ်ၼင်ႇသီႇပေႃႉဝႃႈၼႆ မိူၼ်ၼင်ႇၵျွၵ်ႉမႄးၵေႃႈလႆႈၵႂႃႇ လူၺ်ႈသင်ၵေႃႈလႆႈၵႂႃႇ ၼႆၸိူင်ႉၼၼ်ၼႃႇ မၼ်းၸႂ်ႈလွင်ႈယၢပ်ႇ။ ၵွပ်ႈပိူဝ်ႈၼၼ် လူဝ်ႇမႄးၶိုင်ပွင်ၵႃႈတီႈ မိူင်းလူင်လႃႈသဵဝ်ႈၼႆႉ ႁႂ်ႈမၼ်းယဝ်ႉယႃႇ ႁႂ်ႈမၼ်းၶႅမ်ႉၵျႃႉႁႂ်ႈၵွၼ်ႇ။ ဢႃႇၼႃႇတေမီးမွၵ်ႈၵႃႈႁိုဝ် ႁႂ်ႈပေႃးၶုမ်းလႆႈမွၵ်ႈၵႃႈႁိုဝ် ၼၼ်ႉၵေႃႈ တေႁူမ်ႈၵၼ် တင်းၸုမ်း ၶွင်ႇသီႇသိုၵ်းမၢၼ်ႈၼႆႉ ဢုပ်ႉပိူင်ႇၵႂႃႇႁႃႉ ၼၼ်ႉၵေႃႈ တေဢုပ်ႉပိူင်ႇၵႂႃႇႁင်းၵူၺ်းၶဝ်ႁႃႉၼႆ ဢၼ်ၼၼ်ႉတႄႉ ႁဝ်းၵေႃႈပႂ်ႉတူၺ်းဢႃႈ။ ၵူၺ်းၵႃႈ တီႈ AA မႃးတႄႉ ဢႃႇၼႃႇၶဝ်တႄႉ တိုၼ်းၼမ်လိူဝ်ပိူၼ်ႈမူတ်းဝႆႉ ဢၼ်ယူႇဝႆႉၼႂ်းလႃႈသဵဝ်ႈၼၼ်ႉ ဢၼ်တႃႇတေပူၵ်းပွင်ၼႂ်းလႃႈသဵဝ်ႈၼႆႉ ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းဝႃႈ ႁဵတ်းသင် တီႈၼႆႈ တၢၼ်ႇလႆႈႁဝ်းၼႃႇ တီႈၼႆႈမႃး ပေႃးလႆႈၵႂႃႇႁႂ်ႈႁၢမ်ႈ လႆႈႁၢင်ႈႁႅၼ်း ဢုပ်ႉပိူင်ႇယၢင်ႇၵၼ်ဝႆႉလီလီၼႆၵေႃႈ မၼ်းၵေႃႈဢမ်ႇထူးသင် မၼ်းၵေႃႈတွင်ႈသုၵ်ႉသၵ်ႉၼၼ်ႉၼႃႇ ၵေႃႈတွင်ႈသုၵ်ႉသၵ်ႉ ႁႂ်ႈမၼ်းဢၼ်လႂ်ၵေႃႈ ဢမ်ႇၶဝ်ႈတီႈၶဝ်ႈတၢင်းၼႆ။ ပေႃးဝႃႈၼႃႇ မႃးဝၢင်းၽႅၼ်တီႈလႃႈသဵဝ်ႈၼႆႉ ႁႂ်ႈလီလီႁေ ႁႂ်ႈဢုပ်ႉပိူင်ႇၵၼ်လီလီႁေၼႆ မီးပၵ်းမီးပိူင်လီလီႁေၼႆ မိူင်းဢၼ်ဢွၼ်ႇဢိတ်း ႁိမ်းႁွမ်းၸိူဝ်းၼႆႉၵေႃႈ တေၸွမ်းမႃး ၸွမ်းမႃး ၸွမ်းမႃးႁေၼႆၵေႃႈ တေယူႇတႂ်ႈဢုပ်ႉပိူင်ႇပိူၼ်ႈၵႂႃႇၸိူင်ႉၼၼ်ၼႃႇ။ ဢၼ်ၼႆႉ ပေႃးၶိုၼ်းမႃးတူၺ်းၼႆ မၼ်းယူႇၼႂ်းပိူင်ၽႅၼ်ၵၢၼ်လီလီ ယူႇၼႂ်းၽႅၼ်ၵၢၼ် တီႈဢၼ်ပိူၼ်ႈတူၺ်းၵႆႁေ ဝၢင်းၽႅၼ်မႃး သိုဝ်ႈသႂ်ၵမ်းလဵဝ်ၼႆ ၵႄႈၵမ်းလဵဝ်ၼႆၼႃႇ။ မိူၼ်ၸိူင်ႉ ႁႂ်ႈၸုမ်းထႅၼ်ႈၼႆႉ ၶဝ်ၵိုတ်းၵႂႃႇၵမ်းလဵဝ်လႄႈ ၸိူင်ႉၼၼ်ၸိူင်ႉၼႆလႄႈၼႆ ၵိုတ်းၵေႃႈၵိုတ်းဢႃႈ မၼ်းပဵၼ်ၼင်ႇ ၵိုတ်းၵေႃႈၵိုတ်းဢႃႈ မၼ်းၵေႃႈပိူၼ်ႈလူဝ်ႇႁႂ်ႈၵိုတ်းဢႃႈၼႃႇ ဢၼ်ၼၼ်ႉၵေႃႈ ၵႃႈလႆႈၵိုတ်းဢႃႈ။ ၵၢၼ်ၵိုတ်း ၵၢၼ်သင်ႇၵိုတ်းၼႆႉ ႁႂ်ႈလႆႈၵႂႃႇလၢတ်ႈထႅင်ႈတင်းၸုမ်းၵဝ်ႇသီႇသိုၵ်းမၢၼ်ႈၶဝ်ဝႃႈ ၼႆႉ ႁဝ်းလူဝ်ႇႁႂ်ႈၵတ်းယဵၼ်ၼႃႇ မိူင်းသူၼႆႉ ႁဝ်းလူဝ်ႇႁႂ်ႈၶိုင်ၸိူင်ႉၼႆ ႁဝ်းတေၸွႆႈၼႆ ႁဝ်းတေၵတ်းယဵၼ်ႁႂ်ႈပၢင်တိုၵ်းတေဢမ်ႇၵိူတ်ႇၶိုၼ်ႈ ႁဝ်းတေသင်ႇႁႂ်ႈၼႆ ႁႂ်ႈၵိုတ်းၵႂႃႇၼႆ ၼႆႉၼႃႇ ႁဝ်းႁဵတ်းႁဝ်းၼႃႇၼႆႉ ၶဝ်လႆႈၵႂႃႇ ဢၼ်ၶဝ်ၶႂ်ႈလႆႈ လႆႈၼႃႇ လႆႈၵႂႃႇပုၼ်ႈၼိုင်ႈၼႃႇ ၶဝ်ၶႂ်ႈလႆႈၼၼ်ႉၼႃႇ လႆႈၼႃႇ ပေႃးလႆႈၼႃႇ ပေႃးၵိုတ်းၵေႃႈၵိုတ်း ပေႃးၵိုတ်းၵေႃႈ ၶဝ်ယူႇဝႆႉတီႈၼၼ်ႈ ၶဝ်ၵေႃႈပူၵ်းပွင်တီႈၼၼ်ႈ ဢုပ်ႉပိူင်ႇတီႈၼၼ်ႈ ဝၢင်းၽႅၼ်တီႈၼၼ်ႈၼၼ်ႉၼႃႇ။ ပဵၼ်ဝႃႈၸိူင်ႉၼႆၼႃႇ ၼၼ်ႉလႄႈ ၵေႃႈလႄႈ ပေႃးပူၼ်ႉမႃးၸိူင်ႉၼႆ မၼ်းၵေႃႈ ပွင်ႇၸႅင်ႈလႅင်းလီၶိုၼ်ႈမႃး ပဵၼ်တွၼ်ႈပဵၼ်တွၼ်ႈၼၼ်ႉၼႃႇၼႃႇ ဢၼ်ႁဝ်းယၢမ်ႈဝႃႈ ပိူၼ်ႈမီးဝၢင်းၽႅၼ်မၼ်း ၸိူင်ႉၼၼ်ၸိူင်ႉၼႆၼၼ်ႉ။ ဝၼ်းတၢင်းၼႃႈၼႆႉ ဢၼ်တေယဵၼ်းပဵၼ်ၵႂႃႇၸိူင်ႉႁိုဝ် တေယဵၼ်းၵႂႃႇပိူၼ်ႈဢုပ်ႉပိူင်ႇ ပဵၼ်မိူင်း ပဵၼ်ဢၼ်ၼၼ်ႉတႄႉ ဝႆႉထႅင်ႈၵမ်းၵွၼ်ႇၼႃႇ။ မၼ်းပႆႇလူဝ်ႇလၢတ်ႈၸိူင်ႉၼႆ ႁဝ်းလၢတ်ႈ ဢၼ်တီႈပူၼ်ႉမႃးႁႂ်ႈၸိူင်ႉၼႆဝႆႉ ဢၼ်တီႈပူၼ်ႉမႃးႁႂ်ႈၸိူင်ႉၼႆဝႆႉ မၼ်းၶဝ်ႈၵႂႃႇလႆႈပဵၼ်ၵၢၼ်ပိူၼ်ႈ တီႈဢၼ်ယွပ်ႈယၢၼ်းဝႆႉ ၼၼ်ႉၼႃႇ။ မၢင်ၵႃႈ ပွင်ႇတၢၼ်ႇၵိုတ်းတေႃႇၵိုတ်းႁေ ပွင်ႇၵိုတ်းတေႃႇၵႂၢမ်းႁၢင်ႈႁႅၼ်း ႁႂ်ႈၶႅမ်ႉလႅပ်ႈႁေ ႁႂ်ႈသိုဝ်ႈသႂ်ႁေ ၼႂ်းပိုၼ်ႉတီႈ ဢၼ်တီႈႁဝ်းၶႂ်ႈလႆႈၼၼ်ႉၼႆႉ တေလႆႈလၢမ်းၵႂႃႇႁဵတ်းၼႆ။ တေဢဝ်ၼႆႉၵႂႃႇၵေႃႈ ပႂ်ႉတူၺ်း လႃႈသဵဝ်ႈတင်းၵဵင်းတုင်ၼႆႉ မၼ်းပိူင်ႈၵၼ်ၵႃႈႁိုဝ်ၼႃႇ မၼ်းပိူင်ႈၵႃႈႁိုဝ် တေပဵၼ်ပေႃႇမႃးလၢႆးသေႁိုဝ်ၼႆ။ ပေႃးဝႃႈ လႃႈသဵဝ်ႈလႄႈတင်းၵဵင်းတုင်ၼႆႉ မၼ်းပဵၼ်ၽူႈဢုပ်ႉပိူင်ႇၸုမ်းလဵဝ်ၵၼ်ၵႂႃႇယဝ်ႉၼႆတႄႉ ပေႃးၶဝ်လႆႈမွၵ်ႈၵႃႈၼၼ်ႉၵေႃႈ ၶဝ်ၵေႃႈ တေလႆႈပေႃးၸႂ်ၵိုင်ႇၼိုင်ႈဢႃႈၼႃႇ။ မၼ်းမီးယူႇလႃႈသဵဝ်ႈႁေ ၵဵင်းတုင်ႁေ ၼႂ်းတွင်ႇၵျီးတႄႉ ႁဝ်းပႆႇဝႃႈၼႃႇ တွင်ႇၵျီးတႄႉ ႁဝ်းပႆႇဝႃႈ ပေႃးၶဝ်လႆႈသွင်ဢၼ်ၼႆႉတႄႉ ၽူႈဢုပ်ႉပိူင်ႇ ၸိူဝ်းၼႆႉ လႆႈသွင်ဢၼ်ၼႆႉၼႆတႄႉ မိူင်းတႆးၵေႃႈ ၵႂႃႇ ယူႇတႂ်ႈပိူၼ်ႈတင်းမူတ်းယဝ်ႉၼႃႇ လၢတ်ႈငၢႆႈငၢႆႈၵေႃႈ ပိူၼ်ႈဢုပ်ႉပိူင်ႇဢႃႈ ၼႃႇ။ တေလီတေႁၢႆႉၸိူင်ႉၼႆ ႁဝ်းဝႃႈထႅင်ႈၵမ်းၼႃႇ ဝႆႉၽႅၼ်ၵၢၼ်ၼႆႉ ဢၼ်ၼႆႉမၼ်းမီးဢႃႈ။ ဢၼ်ၼႆႉႁဝ်းၵေႃႈ လူဝ်ႇလႆႈတူၺ်းၸွမ်း ယဝ်ႉၵေႃႈ ႁဝ်းႁၢမ်ႈလႆႈႁဵတ်းႁိုဝ် ၼႆၶႃႈၼၼ်ႉၼႃႇ။ ႁဝ်းပဵၼ်ၵူၼ်းတႆး ဢၼ်ႁဝ်းႁဵတ်းယူႇၼႆႉ ႁဝ်းဝႃႈႁဝ်းပဵၼ် ႁဵတ်းတႃႇသိုဝ်ႈတႃႇၶိူဝ်းၼႆႉ ႁဝ်းလူဝ်ႇႁၢင်ႈႁႅၼ်းဢီႈသင် ႁဝ်းလူဝ်ႇႁႄႉၵင်ႈၸိူင်ႉႁိုဝ် ႁဝ်းလူဝ်ႇ ၶူပ်ႉၵပ်းၽၢႆႇလႂ် ၶူပ်ႉၸိူင်ႉႁိုဝ် လူဝ်ႇလႆႈၸိူင်ႉႁိုဝ်ၼႆၼႃႇ ဢၼ်ၼႆႉႁဝ်းၵေႃႈတေလႆႈဢုပ်ႇၵၼ်ၼၼ်ႉၼႃႇ တေလႆႈဢုပ်ႇၵၼ် တေလႆႈႁၢင်ႈႁႅၼ်း ၸိူင်ႉႁိုဝ်ၸိူင်ႉႁိုဝ် ဢၼ်ဝႃႈၼၼ်ႉ တေလႆႈႁဵတ်းၸွမ်းငဝ်းလၢႆး ယူႇၸွမ်းငဝ်းလၢႆး ႁဵတ်းၸွမ်းငဝ်းလၢႆး ဢၼ်ႁဝ်းလူဝ်ႇႁဵတ်းၵေႃႈ လူဝ်ႇႁႂ်ႈလႆႈႁဵတ်း ယႃႇပေႁဵတ်းတူၵ်းလိုၼ်းၼႃႇ ဝႃႈၼၼ် ႁဝ်းတေလႆႈၶိုင်ၸိူင်ႉႁိုဝ် ဝႃႈၼၼ် ႁဝ်းၵေႃႈတေလႆႈၶတ်းၸႂ်ၶိုၼ်းၶိုၼ်းဝၼ်းဝၼ်းၼႃႇ ၼႃႇ တီႈႁဝ်းတႄႉတႄႉၼႆႉ ႁဝ်းတေလႆႈၶတ်းၸႂ်ၶိုၼ်းၶိုၼ်းဝၼ်းဝၼ်းၼႃႇ ဝႃႈႁဝ်းၵုမ်ႇမႃးႁေလႄႈဝႃႈၵၼ် မၼ်းယူႇၸိူင်ႉဢၼ်ႁဝ်းယၢမ်ႈႁၼ်ၼႆႉ ၵမ်းဢၼ်ၼၼ်ႉၵႂႃႇပၢႆႈပိူၼ်ႈမႃးၸိူင်ႉၼၼ် ဢၼ်ၸုမ်းၼၼ်ႉ မၼ်းလူမ်ႇယဝ်ႉၼၼ်ႉၼႆႉ မၼ်းဢဝ်ဢၼ်ၼႆႉမႃးပဵၼ်ၽူႈၶဵၼ် ဢၼ်ၼႆႉ ဢဝ်ၼႆႉၽူႈၶဵၼ်ၵႂႃႇဢၼ်ၼႆႉၼႆ ထိုင်ႁဝ်းႁူႉၵေႃႈႁူႉ ႁဝ်းဢမ်ႇလႆႈသင်မႃးလႄႈ မၼ်းဢမ်ႇၸႂ်ႈၵၢၼ်ၵႄႈပၼ်ႁႃလႄႈ ၸိူင်ႉၼႆ မၼ်းဢမ်ႇၸႂ်ႈၵၢၼ်ၵႄႈပၼ်ႁႃ မၼ်းပဵၼ်ၵၢၼ်သမ်ႉတိူမ်းပၼ်ႁႃလႄႈ မၼ်းမိူၼ်ၸိူင်ႉဝႃႈ ၶဝ်ၽိတ်းလႄႈ ႁဝ်းထုၵ်ႇ မၼ်းၶႂ်ႈဝႃႈၸိူင်ႉၼၼ်ၶႃႈၼႃႇ။ ဢၼ်ႁဝ်းထုၵ်ႇ ႁဝ်းထုၵ်ႇၸိူင်ႉႁိုဝ် ၽိတ်း ၽိတ်းၸိူင်ႉႁိုဝ်ၼႆ ထႃႈမၼ်းၸႂ်ႈတႄႉၵေႃႈလီ ဢမ်ႇၸႂ်ႈတႄႉၵေႃႈလီ ဢၼ်ဝႃႈမႃးၼၼ်ႉ မၼ်းၵိူတ်ႇၼမ်ႉတွၼ်းၽွၼ်းလီတႃႇတႆးႁဝ်းဢီႈသင်ၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ၼႆႉ မိူင်းတႆးၼႆႉ ၸင်ႇဝႃႈၼၼ်ၼႃႇ မိူဝ်ႈလဵဝ်မၼ်းၵိူတ်ႇၶိုၼ်ႈၵူႈၸိူဝ်ႉၵူႈမဵဝ်း။ ႁဵမ်ၵႃႈၵမ်းၼႆႉ တင်းလၢႆၵေႃႈ တင်းဢွၵ်ႇၵူင်း သိုၵ်းဝႃႉၶဝ်ၵေႃႈၵဵပ်းသိုၵ်း ဢၼ်ၼၼ်ႉလႄႈ သိုၵ်းမၢၼ်ႈၵေႃႈၵဵပ်း သိုၵ်းဝႃႉၵေႃႈၵဵပ်း ပေႃးၵဵပ်းမႃး ၶဝ်တွင်ႈမီးၽႅၼ်ၵၢၼ်ၼႆႉ ပေႃးမီးၽႅၼ်ၵၢၼ် တေႁဵတ်းႁိုဝ်ႁဵတ်းႁိုဝ်ၼႆ ၸိူင်ႉၶဝ်ဝႃႈၼၼ်ႉၼႃႇ။ မၼ်းတေတင်းလႃႈသဵဝ်ႈလႄႈ တင်းၵဵင်းတုင်ၼႆႉ မၼ်းတေလႆႈမိူၼ်ၵၼ်မႃးၼႆၼၼ်ႉ တေပဵၼ်ၵၢၼ်လၢႆးၼၼ်ႉၼႃႇ ၼႃႇ။ ၵၢၼ်လၢႆးၼၼ်ႉ ၽႅၼ်ၵၢၼ်ၵႆၵႆ ပုၼ်ႉၼႆႉ တေမီးၸိူင်ႉႁိုဝ်ၼႆ တေၶဝ်ႈၸိူင်ႉႁိုဝ် တေၶိုင်ၸိူင်ႉႁိုဝ်ၼႆ ပိူၼ်ႈမီးၽႅၼ်ဝႆႉၸိူင်ႉၼႆၼႃႇ။ ပေႃးႁဝ်းမႃးတူၺ်းတၢင်းပွတ်းၸၢၼ်း ပွတ်းတၢင်းတူၵ်း ပွတ်းတၢင်း ပဢူဝ်းၶဝ် ၸုမ်း PNO ၶဝ်ၼႆႉၵေႃႈ ၵိုင်ႉၵၢင်ႉမီးႁႅင်းၶိုၼ်ႈမႃးဢေႃႈ။ ႁူမ်ႈၵၼ်တင်းၶွင်ႇသီႇသိုၵ်းမၢၼ်ႈၼႆႉ မၢင်တီႈတၢင်း ပွတ်းၼၼ်ႉလႄႈ ပွတ်းယွင်ႁူၺ်ႈ တၢင်းလွႆလူင်ၼႆႉႁႃႉ ဢီႈသင်ၼႆႉ တီႈဢၼ်ၺွပ်းပိူၼ်ႈႁေၵေႃႈ ၽဝ်ႁိူၼ်းၽဝ်ယေး လိုပ်ႈပႅတ်ႈပိူၼ်ႈၸိူဝ်းၼႆႉ ၸိူဝ်းၼႆႉ မၼ်းပဵၼ်လၢႆးႁၢႆႉလၢႆးၵျၢမ်းလၢႆလၢႆလႄႈၼႃႇ မၼ်းပဵၼ်လၢႆးမိူၵ်ႈလၢႆးသုၵ်ႉလၢႆလၢႆၼႃႇ မိူင်းတႆးမူတ်းၼႃႇ ဢမ်ႇဝႃႈပွတ်းၼႆႉပွတ်းၼႆႉၼႃႇ လႄႈဝႃႈပွတ်းၼႆႉပွတ်း မၼ်းႁဵတ်းႁႂ်ႈသုၵ်ႉလီလီၵၼ်မူတ်းၼႃႇ။ ဢၼ်ႁဝ်း ၵူၼ်းၼၼ်ႉၵူၼ်းမိူင်း ယူႇႁဵတ်းၵိၼ်ႁႃၵိၼ် ၸႅတ်ႈၸႅတ်ႈၸၢင်ႇၸၢင်ႇၼႆႉ သမ်ႉလႆႈ သမ်ႉလႆႈၶၢမ်ႇတၢမ်ႇမၼ်းၼၼ်ႉလႄႈ သမ်ႉလႆႈပၢႆႈၼႆ။ ၵွပ်ႈပိူဝ်ႈႁဝ်း ၵႃႈပူၼ်ႉမႃးၵေႃႈ ႁဝ်းဢမ်ႇႁၢင်ႈႁႅၼ်းဢီႈသင်ဝႆႉလႄႈ သိုၵ်းတႆးႁဝ်းၵေႃႈ ဢမ်ႇႁၢင်ႈႁႅၼ်းဢီႈသင်ဝႆႉ ဢမ်ႇႁူမ်ႈၵၼ်ဝႆႉ ဢမ်ႇၶိုင်ၵၼ်ဝႆႉ ယူႇတီႈၽႂ်တီႈမၼ်း ပေႃးၸႂ်ယူႇၵႃႈလႂ် ဢုပ်ႉပိူင်ႇဝႆႉၵႃႈလႂ်ၵေႃႈ ပေႃးၸႂ်ၵႃႈၼၼ်ႉႁေ ယူႇၵႃႈၼၼ်ႉႁေ ႁႃၵိၼ်ၵႃႈၼၼ်ႉႁေ လႆႈလႆႈလီလီၵေႃႈ ပေႃးၼႆလႄႈ ဝႃႈဝႆႉၸိူင်ႉၼၼ်ၵူၺ်းၼႃႇ။ ၵမ်းၼႆႉမႃးၼႃႇ ၽေးမႃးၼႃႇ ၶိုင်ၵူႈၸိူဝ်ႉၵူႈမဵဝ်းၼႃႇ ၵမ်းၼႆႉ ဢွၼ်ၵၼ်ၵဵပ်းၵူၼ်းၼႃႇ ၵမ်းၼႆႉႁမ်ႉ ဢွၼ်ၵၼ်ၵဵပ်းၵူၼ်းၼႃႇ ၵဵပ်းၵူၼ်း ၽွမ်ႉၶိုၼ်းမႃးဢဝ် ၵဵပ်း ပေႃးဢမ်ႇႁူႉ ၶႂ်ႈလႆႈၵဵပ်းၸိူင်ႉႁိုဝ်ဢႃႈၼႃႇ။ ၼၼ်ႉၼႃႇ မိူၼ်ၼင်ႇၸုမ်းတႆးႁဝ်းၵေႃႈ မိူၼ်ႁဝ်းလႆႈယိၼ်းၶၢဝ်ႇၼၼ်ႉၼႃႇ တီႈဢွၵ်ႇၶၢဝ်ႇမႃး မိူဝ်ႈ ဝႃႈၵေႃႈ မိူဝ်ႈဝၼ်း မိူဝ်ႈသွင်သၢမ်ဝၼ်းၼႆႉ ၸုမ်း SSPP ႁဝ်းႁွင်ႉပၢင်ၵုမ် တီႈမိူင်းၵိုင်ၼႃႇ ဝၼ်းၼၼ်ႉ ဢၼ်ဢွၵ်ႇမႃးဝႃႈၸိူင်ႉၼၼ်ၼၼ်ႉ SSPP ႁွင်ႉပၢင်ၵုမ် တၢင်းမိူင်းၵိုင်ၼႆႉ တင်းႁွင်ႉတင်း ၼႂ်းၸႄႈဝဵင်းၵေးသီး ၸႄႈဝဵင်းမိူင်းၵိုင်ၼႆႉ ၸႄႈဝဵင်းလၢႆးၶႃႈ ၸႄႈဝဵင်းပၢင်လူင်ႁေ တင်းၵျွၵ်ႉၵူႇ ဢၢင်ႇတေႃႇ ၸိူဝ်းၼၼ်ႉ ၶိုၼ်ႈမႃးႁဵတ်း ပၢင်ၵုမ်ၵၼ် တီႈမိူင်းၵိုင်ၼႆႉ ဝႃႈၸိူင်ႉၼႆဝႆႉႁိုဝ်လႃႇ ၼႂ်းၶၢဝ်ႇၼၼ်ႉၼႃႇ။ ႁဵတ်းၵေႃႈ မီးၽႅၼ်ၵၢၼ်တႃႇတေ ၵဵပ်းသိုၵ်းၼႆၵေႃႈ ၵႃႈၼၼ်ႉၵေႃႈၼႃႇ ၵဵပ်းသိုၵ်းၼႆႉ ၵဵပ်းသိုၵ်းၵူၼ်းမိူင်းႁႂ်ႈ ၵဵပ်းသိုၵ်းၵူၼ်းမိူင်း ၼႂ်းဢိူင်ႇလႂ်ဢိူင်ႇၼၼ်ႉ ႁႂ်ႈထိင်းပၼ် ၼႂ်းဢိူင်ႇလႂ်ဢိူင်ႇၼၼ်ႉ တႃႇ 50 ၵေႃႉၼႆႁႃႉ ဝႃႈၸိူင်ႉၼၼ်ၼႃႇ ႁႂ်ႈပဵၼ်သိုၵ်းၵူၼ်းမိူင်းၼႆၼၼ်ႉၼႃႇၼႆႉ။ ဢၼ်ၼႆႉတႄႉ ဢၼ်ၼႆႉတႄႉ မၼ်းၵေႃႈလီတႄႉတႄႉၼႃႇ ဢၼ်ၼႆႉ ႁဝ်းၶႃႈၵူၼ်းမိူင်းၼႆႉၵေႃႈ ဢၼ်ၼၼ်ႉ ထိုင်မႃးႁိုင်ၼႃႇ ပဵၼ် 10 ပီၸိူင်ႉၼႆဢႃႈ ၸိူင်ႉၼႆ လွင်ႈဢၼ်ဝႃႈ ႁဝ်းၵဵပ်းၵူၼ်းၼႂ်းပိုၼ်ႉတီႈႁဝ်းႁေ ႁႂ်ႈဢုပ်ႉပိူင်ႇၼႂ်းပိုၼ်ႉတီႈႁဝ်းႁေ ႁႄႉၵင်ႈၼႂ်းပိုၼ်ႉတီႈႁေ ဝႃႈၼၼ်ၼႃႇ။ ၵူၼ်းမိူင်းၵေႃႈ လၢတ်ႈမႃးၼိူဝ်ၶၢမ်ႇ ႁိုင်ၵႄႈမဵဝ်းၼၼ်ႉ။ ပေႃးႁဵတ်းတႄႉ မၼ်းၵေႃႈၸႂ်ႈတႄႉ မၼ်းၵေႃႈလီတႄႉၼႃႇ ပေႃးႁဵတ်းတႄႉၼႃႇ။ ပဵၼ်ၼမ်လူဝ်ႇၵႂႃႇပဵၼ်ၶိူင်ႈမိုဝ်း ၽၢႆႇလႂ်ၽၢႆႇၼိုင်ႈၼႃႇ တွင်ႈႁဵတ်း ပၼ်ဢႃႇၼႃႇၶဝ် ႁႂ်ႈၶဝ်ဢုပ်ႉပိူင်ႇၼႂ်းဢိူင်ႇၶဝ် ႁႂ်ႈၶဝ်ႁႄႉၵင်ႈၼႂ်းဢိူင်ႇၶဝ်။ ႁဝ်းၵေႃႈပဵၼ်သိုၵ်းၼႆၵေႃႈ လူဝ်ႇၵႂႃႇသွၼ်ပၼ်ၵၢၼ်ၶဝ် လၢႆးၵၢၼ်သိုၵ်းပဵၼ်ၸိူင်ႉႁိုဝ် ၵၢၼ်ဢုပ်ႉပိူင်ႇပဵၼ်ၸိူင်ႉႁိုဝ် ၵၢၼ်ယူႇၵၢၼ်ၵိၼ်ပဵၼ်ၸိူင်ႉႁိုဝ် ၵၢၼ်ထိင်းၸိူင်ႉႁိုဝ် ဢဝ်ၵူၼ်းၵတ်ႉၵူၼ်းၶႅၼ်ႇႁဝ်း ဢၼ်ၶူးသွၼ်ႁဝ်း ၵႂႃႇသွၼ်ပၼ် လၢႆးယူႇလၢႆးၵိၼ် လၢႆးတေႃႇသူႈၽူႈၵဵၼ်ၶၢင်ႇသိင်ႇၸိူဝ်းၼႆႉၼႆ ဢၼ်ၼၼ်ႉၸႂ်ႈ လီႁဵတ်းဢႃႈ လီႁဵတ်းတႄႇမိူဝ်ႈလႂ်ၼႃႇဝႃႈ မၼ်းၸႂ်ႈတိုၵ်ႉမႃး လီႁဵတ်းမိူဝ်ႈလဵဝ်ၼႆၵူၺ်း။ ၵူၺ်းၼႃႇ ႁဵတ်းၵေႃႈ ႁႂ်ႈပဵၼ်တႄႉ ႁႂ်ႈပဵၼ်ၵူၼ်းၼႂ်းဢိူင်ႇၼၼ်ႉတႄႉ ၼႂ်းၸႄႈဝဵင်းၼၼ်ႉတႄႉ ထိင်းဢိူင်ႇၽႂ်ဢိူင်ႇမၼ်းတႄႉၼႆ ပေႃးႁဝ်းႁဵတ်းၸိူင်ႉၼၼ်မႃး တဵမ်ႁိုင်လႄႈ မၼ်းပဵၼ်တၢင်းၵႅၼ်ႇၶႅင်ၶွင်ဢိူင်ႇႁဝ်း ၸႄႈဝဵင်းႁဝ်း ၽၢၼ်ႇၶဝ်ႈမႃးလႆႈၼႆ။ ဢၼ်ၼႆႉၵေႃႈလီ လီၵမ်ႉထႅမ်ၵၼ်ၼႆ လီၵမ်ႉထႅမ်ၵၼ် ႁႂ်ႈပဵၼ်တႄႉတႄႉ။ ၵူၺ်းၵႃႈ ၵွၼ်ႇႁဝ်းတေၶုၵ်းၸႂ်လႆႈႁဵတ်းၸိူင်ႉၼႆမႃးၼႆ ၶွင်ၵူၼ်းမိူင်းပၢႆႈမူတ်းယဝ်ႉလႄႈ ၵူၼ်းမိူင်းပၢႆႈမူတ်းယဝ်ႉၼႆ လႆႈ 50 ၵေႃႉၼႆ ဢမ်ႇႁူႉမၼ်းတေမီး 50 ၵေႃႉ မိူဝ်ႈလဵဝ် ၵူၼ်းဢၼ်ၽွမ်ႉ ဢၼ်တႃႇတေႁဵတ်းလႆႈၼၼ်ႉၼႃႇ။ ၼၼ်ႉၼႃႇ မၼ်းထိူင်းဢႃႈ ယၢင်ႇဝႃႈ မၼ်းထိူင်း မၼ်းလႃႈၼႃႇ။ ၵူႈပွၵ်ႈၼႆႉ ပေႃးႁၢင်ႈႁႅၼ်းၸိူင်ႉၼႆဝႆႉၼႆတႄႉ ၵူႈတီႈၵူႈတီႈ လၢမ်းၵႂႃႇလၢမ်းၵႂႃႇၼႆတႄႉ ႁဝ်းၵေႃႈဢမ်ႇၽိတ်းဢမ်ႇငေႃးၵၼ်ၼႆတႄႉ မၼ်းၵႂႃႇၵႆၼႃႇ။ ၼႂ်းၵၢၼ်ႁဝ်းၼႆႉ ဢိူင်ႇလႂ် 50 ၵေႃႉ 10 ဢိူင်ႇဢႃႈ 500 ၵေႃႉ 500 ၵေႃႉ ထိင်းၼႂ်းၸႄႈဝဵင်းၽႂ်ၸႄႈဝဵင်းမၼ်းၼႆႉ ဢူဝ်ႈ မၼ်းလႆႈလီၼႃႇလူး။ ထိင်းၼႂ်းၸႄႈဝဵင်းၽႂ်ၸႄႈဝဵင်းမၼ်း ဢိူင်ႇလႄႈဢိူင်ႇၵပ်းၵၼ် ၼႆႉ ႁႂ်ႈပေႃးပဵၼ်သိုၵ်း ပေႃးၶိင်ႇတိုၵ်း လူဝ်ႇတိုၵ်း လူဝ်ႇတိုၵ်း လူဝ်ႇႁႄႉၵင်ႈ လူဝ်ႇႁႄႉၵင်ႈ ပေႃးဢမ်ႇထိုင် ၶိင်ႇႁႄႉၵင်ႈ ဢမ်ႇသုၵ်ႉဢမ်ႇသၵ်ႉၼႆၵေႃႈ ၵႂႃႇထႆၼႃး ၵႂႃႇထႆသူၼ် ၵႂႃႇၽုၵ်ႇၶဝ်ႈၶႄႇၼႆၵေႃႈ ႁဵတ်းလႆႈမူတ်းလႄႈ မႄႈၼႆႉ။ ၵူၺ်းၼႃႇ ႁဝ်းလူဝ်ႇမီးၽႅၼ်ၵၢၼ်ပၼ်ၵၼ် ၸိုဝ်ႈၸိုဝ်ႈၸႂ်ႈၸႂ်ႈဝႃႈ ဢၼ်ၼႆႉ ႁဝ်းလူဝ်ႇႁဵတ်းၸိူင်ႉၼႆတႄႉ ႁဝ်းလူဝ်ႇၶိုင်ၸိူင်ႉၼႆတႄႉၼႆ။ ဢၼ်တႃႇတေၵုမ်းထိင်းၼႂ်းဢိူင်ႇ ၼႂ်းၸႄႈဝဵင်းသင်သေၼၼ်ႉ ႁႂ်ႈၵူၼ်းၼႂ်းဢိူင်ႇ ၼႂ်းၸႄႈဝဵင်းၶဝ် ဢုပ်ႇၵၼ်ၼႆ ႁၢင်ႈႁႅၼ်းၼႆ ႁဵတ်းမႃးႁင်းၵေႃႉလဵဝ်ၶဝ် ဝၢင်းမဵဝ်း ႁဝ်းဢမ်ႇၸႂ်ႈဝႃႈ ၵႂႃႇသင်ႇယွႆႈသင်ႇယမ်ႉၼိူဝ်ၶဝ် တိၵ်းတိၵ်းၸိူင်ႉၼၼ်ၸႂ်ႈၼႆ။ ဢမ်ႇၸႂ်ႈဝႃႈ ႁႂ်ႈၶဝ်ၵဵပ်းၶိုၼ်းၼႂ်းဢိူင်ႇ ၼႂ်းဢိူင်ႇႁေ ၵႃႈၼႆႉ ပေႃးၵႂႃႇလူဝ်ႇၵႂႃႇၵႆၵႆႁမ်ႉ သမ်ႉၵႂႃႇၽိတ်းၵႂႃႇမဝ်းၵၼ်ၼႆႁမ်ႉ မၼ်းလၢၵ်ႈဢဝ်ၶဝ်ၸိူဝ်းၼႆႉၵႂႃႇၼႆ မဵဝ်းၼၼ်ႉ မၼ်းၸႂ်ႈမဵဝ်းၼၼ်ႉတႄႉ မၼ်း ပေႃးပဵၼ်ဢၼ်ၼၼ်ႉ မၼ်းၸၢင်ႈၽိတ်းလၢႆးမၼ်းၼၼ်ႉၼႃႇ။ ပေႃးမၼ်းထိင်း မၼ်းထိင်းမၼ်း ပၼ်ႁႃၼႆႉ ပၼ်ႁႃဢီႈသင်ၵေႃႈယဝ်ႉ ပေႃးၵိူတ်ႇမႃးၼႂ်းဢိူင်ႇၼႆၵေႃႈ ႁႂ်ႈၵူၼ်းၼႂ်းဢိူင်ႇ ၼႂ်းၸႄႈဝဵင်းၼၼ်ႉၼႃႇ ၵႄႈၶႆတၢင်း မၼ်းပဵၼ်ၸိူင်ႉၼႆ ၸိူင်ႉၼႆ ၵႄႈၶႆတၢင်းၼႆႉ မၼ်းလႆႈလႄႈ မဵဝ်းၼႆႉ မၼ်းယၢပ်ႇလႄႈ ဢဝ်ၵူၼ်းမိူင်းၶဝ်ႈႁူမ်ႈ ႁဵတ်းႁူမ်ႈသၢင်ႈ ၵူႈၸိူဝ်ႉၵူႈမဵဝ်းၼႆႉ ၸွႆႈၵၼ်ၼၼ်ႉၼႃႇ သိုၵ်းၵေႃႈၸွႆႈၵၼ် ၵူၼ်းမိူင်းၸွႆႈၵၼ် မၼ်းပဵၼ် ပၼ်ႁႃယွႆႈယမ် ပၼ်ႁႃဢၼ်တႆးႁဝ်းၼင်ႇၵၼ်ယူႇ တိုၵ်းၵၼ်မေႃးၵၼ်ၼႆၵေႃႈ မၼ်းတေမီးလေႃႇ သင်ႁဝ်းႁဵတ်းမႃးႁိုင်ႁိုင်ၼႃႇ။ ဢၼ်ၼႆႉ ဢမ်ႇၸႂ်ႈၸုမ်းၶူဝ်းၶဵဝ်ဝႆႉ ႁဵတ်းၸိူင်ႉၼႆ ၸုမ်းလႂ်ၵေႃႈလူဝ်ႇႁဵတ်းဢႃႈ ၸုမ်းလႂ်တႄႉ ႁဝ်းၵေႃႈလူဝ်ႇႁဵတ်းဢႃႈ။ ဢၼ်ၵဵပ်းၵူၼ်းဝၢၼ်ႈၼႆႉ ႁႂ်ႈပဵၼ်သိုၵ်းၼႂ်းဝၢၼ်ႈဢိူင်ႇဝၢၼ်ႈတႄႉတႄႉၼႃႇ ႁႂ်ႈပဵၼ်ၵၢၼ်ၼႂ်းဢိူင်ႇၼၼ်ႉတႄႉတႄႉ ႁႂ်ႈပဵၼ်ၵၢၼ်ၼႂ်းၸႄႈဝဵင်းၼၼ်ႉတႄႉတႄႉ။ ပေႃးႁဵတ်းၼႆဝႆႉၼႆ ၸုမ်းတၢင်ႇၸုမ်းပိူၼ်ႈမႃးၵေႃႈ ပိူၼ်ႈၸၢင်ႈမႃးၵဵပ်းႁဝ်းၼႃႇ ပိူၼ်ႈၸၢင်ႈမႃးၵဵပ်းႁဝ်း ပိူၼ်ႈၸၢင်ႈမႃးၶဝ်ႈႁဝ်း။ ႁဝ်းႁဵတ်းသေတႃႉ ဢမ်ႇႁဵတ်းသေတႃႉ ႁဝ်းၵေႃႈသႂ်ႇသလၢင်းၵႂႃႇဝႃႈ ႁဝ်းပဵၼ်သိုၵ်းၸုမ်းၼႆႉ ၸုမ်းၼႆႉၼႆ ႁဝ်းၵိၼ်ၵၼ်ၼႆ ၵၼ်ၼႆၼႆ ႁဝ်းဝႃႈလႆႈ။ ဢၼ်သိုၵ်းႁဝ်း ဢိူင်ႇႁဝ်းဝၢၼ်ႈႁဝ်းၼႆႉၵေႃႈ မီးတႄႉ ၵႅတ်ႇၶႄလႆႈၼႆ မၼ်းလႆႈလႄႈ မၼ်းလႆႈလႄႈ မဵဝ်းၼႆႉ ပေႃးႁဝ်းဢမ်ႇႁဵတ်းၼႆၵေႃႈ မၼ်းၵေႃႈ ပေႃးဢမ်ႇႁဵတ်း ပေႃးပိူၼ်ႈႁဵတ်းၼၼ်ႉၼႃႇ ပေႃးဢမ်ႇၵဵပ်းၵေႃႈ ပိူၼ်ႈတေမႃးၵဵပ်းၼၼ်ႉၼႃႇၼႃႇ။ ပိူၼ်ႈတေၸၢင်ႈမႃးၵဵပ်းၼၼ်ႉၼႃႇ။ ပိူၼ်ႈတေၸၢင်ႈမႃးၵဵပ်း ပေႃးပိူၼ်ႈၵဵပ်း ပေႃးၵႂႃႇပဵၼ်ၶွင်ပိူၼ်ႈၼၼ်ႉၼႃႇ ပိူၼ်ႈၸၢင်ႈႁဝ်းယၢမ်ႈႁၼ်ၸိူင်ႉၼၼ်ၼႃႇ။ မိူဝ်ႈၸဝ်ႉၼႆႉ ပိူၼ်ႈဝႃႈမႃးၵဵပ်းၵူၼ်းပိူၼ်ႈၼႆႉ ပိူၼ်ႈဝႃႈမႃးၵဵပ်းၵူၼ်းပိူၼ်ႈၼႆႉ ႁဵတ်းမႃး ပေႃးဢုပ်ႇၽိူင်ႇမႃး ပေႃးလူႇပေႉမႃး လူႇၼၼ်ႉမႃးၵေႃႈ ၵဵပ်းမူတ်းဢႃႈ ဝႃႈဝႆႉၼႆၼၼ်ႉၼႃႇ ဝႃႈဝႆႉ။ ပဵၼ်ၸိူင်ႉၼၼ်ၼႃႇ။ ပေႃးပဵၼ်ၼၼ်မႃးၼႆ မၼ်းတေတူၵ်းသုမ်းလိၵ်ႈ တူၵ်းလိၼ်တီႈၼႆႈၼႃႇၶႃႈ။ ဢၼ်ၼႆႉ မၼ်းတိုၼ်း ပေႃးလူဝ်ႇႁဵတ်း ႁဝ်းႁဵတ်းႁႂ်ႈပဵၼ်တီႈတႄႉ ဢၼ်ၼႆႉ ၵမ်ႉထႅမ်ၸွမ်းၵၢၼ်ႁဵတ်းသိုၵ်းထိင်းဝၢၼ်ႈၽႂ်ဝၢၼ်ႈၼၼ်ႉၶႃႈၼႃႇ။ သမ်ႉယင်းမီးထႅင်ႈၵေႃႉဝႃႈ ပေႃးဝႃႈ မီးၵူၼ်းပႅၵ်ႇၼႃႈၶဝ်ႈမႃးၼႂ်းဢိူင်ႇၼႂ်းဝၢၼ်ႈၼႂ်းသင်ႁဝ်းၼႆ ႁႂ်ႈၸႅင်ႈလၢတ်ႈၼႄၸဝ်ႈၼႃႈတီႈၼႆ။ ဢၼ်ၼႆႉၵေႃႈ ပေႃးလီႁဵတ်းတၢင်းႁိုဝ်ဢႃႈ မဵဝ်းၼၼ်ႉ ပေႃးလီႁဵတ်းၼႃႇ လီႁၢင်ႈႁႅၼ်းၼႃႇ ၸိူင်ႉၼႆၵေႃႈ တိုၼ်းလူဝ်ႇမီးဢႃႈ ၸိူင်ႉၼႆ။ ဢိူင်ႇလႄႈဢိူင်ႇ ဝၢၼ်ႈလႄႈဝၢၼ်ႈ ၵပ်းၵၼ်တေႃႇၵၼ်ၼႆ ပေႃးဝႃႈၵူၼ်းဢမ်ႇႁူႉ မႃးဢမ်ႇယၢမ်ႈႁၼ် ပဵၼ်ၽႂ်ၼႆ လူဝ်ႇထၢမ်တူၺ်း ၸႅတ်ႈတူၺ်းယူႇၵၼ်လႄႈၶႃႈ ၼႆႉပဵၼ်သင်မႃး သင်မီးလွင်ႈႁၢင်ႈတီႈၵႂႃႇလႂ်ၼႆ မၼ်းပဵၼ်သမႃႇတႃႇမၼ်းၼႆ ႁဝ်းထၢမ်ၵၼ်လႄႈ မၼ်း ၼႆႉၸိူင်ႉၼႆ မၼ်းလီမီးလႄႈ ၸိူင်ႉၼႆ။ ၶၢဝ်ႇ ၵူႈၸိူဝ်ႉၵူႈမဵဝ်း ဢၼ် တူင်ႉၼိုင်ၼႂ်းမိူင်းတႆး ဢၼ်ပိူၼ်ႈၵႂႃႇပိူၼ်ႈမႃး ၽႅတ်ႇၵႂႃႇၼႂ်းဝၢၼ်ႈႁဝ်း ၼႂ်းဢိူင်ႇႁဝ်း ၼႂ်းလိၼ်ႁဝ်းၼႆႉ ပဵၼ်ၽႂ် ၸုမ်းလႂ်ၵႂႃႇႁဵတ်းၸိူင်ႉႁိုဝ် ပိူၼ်ႈမႃးၸိူင်ႉႁိုဝ် ပဵၼ် ၼႆႉပဵၼ်ၽႅၼ်ၵၢၼ်ဢွၵ်ႇမႃးလႆႈလႄႈ ၼႆႉႁဝ်းလူဝ်ႇႁူႉမူတ်း တီႈငဝ်ႈငုၼ်းငဝ်ႈၸိုင်ႈ တီႈၼႆႈ မၼ်းလူဝ်ႇႁူႉၵၼ်မူတ်းဢႃႈ။ ဢၼ်ၼႆႉ ၸၢၵ်ႈၼႆႉ ႁဝ်းၵူႈပွၵ်ႈၼႆႉ ယုပ်ႈယွမ်းလႄႈ လွင်ႈၶၢဝ်ႇၸိူင်ႉၼႆ ႁဝ်းယုပ်ႈယွမ်းလႄႈ မၢင်ပွၵ်ႈ ပိူၼ်ႈၵႂႃႇ ပိူၼ်ႈမႃး ပိူၼ်ႈႁဵတ်းႁႅင်းႁဝ်း ႁဝ်းတိုၵ်ႉတွင်ႈႁႂ်ႈႁူႉဝႃႈ တီႈတဵင်ႈၵူၼ်းႁဝ်း လူဝ်ႇမီးၵူႈတီႈဢႃႈ ၼႃႈ ၼႂ်းဝဵင်းၼႆႉ ၼႂ်းဝဵင်းတဵင်ႈ မီးၵူႈတီႈ သၢႆပိူၼ်ႈတူင်ႉၼိုင်ၸိူင်ႉႁိုဝ် ပိူၼ်ႈၵႂႃႇၸိူင်ႉ ပိူၼ်ႈမႃးၸိူင်ႉႁိုဝ်ၼႆ ႁဝ်းလူဝ်ႇမီး ႁဝ်းလူဝ်ႇႁၢင်ႈႁႅၼ်း ႁဝ်းလူဝ်ႇႁူႉဝႆႉၵၼ်ၼၼ်ႉၼႃႈ။ ၼၼ်ႉလႄႈ ၵၢၼ်ႁဝ်းဢႃႈ မၼ်းတူၵ်းလိုၼ်း မၼ်းၵေႃႈပိူဝ်ႈၼၼ် ႁဝ်းလူဝ်ႇလႆႈႁၢင်ႈႁႅၼ်း ယႃႇပေႁႂ်ႈတူၵ်းလိုၼ်း။ ပေႃးတူၵ်းလိုၼ်းၵေႃႈ တေပဵၼ်ၶွင်ပိူၼ်ႈတိၵ်းတိၵ်းဢႃႈ။ မိူဝ်ႈလဵဝ်ၼႆႉ မၼ်းတေသုၵ်ႉတိၵ်းတိၵ်းဢႃႈ မိူင်းတႆးၼႆႉၵေႃႈၼႆႉ မၼ်းတေသုၵ်ႉတိၵ်းတိၵ်း မၼ်းတေသုၵ်ႉတိၵ်း ပေႃးဢမ်ႇမေႃၵိၼ် ပေႃးဢမ်ႇဢၢၼ်းႁဵတ်းသင် ပေႃးဢမ်ႇႁဵတ်းသင်ၵေႃႈ တေပဵၼ်ၶွင်ပိူၼ်ႈ ၼေႃႈ ၵေႃႈမၼ်းသုၵ်ႉထႅင်ႈဢႃႈ ပိူၼ်ႈၼင်ႇၵၼ် တေမၼ်းသုၵ်ႉၼိူဝ်ႁဝ်းထႅင်ႈၵမ်းၼႆႉ။ ႁဵတ်းၼႆၼၼ်ႉၼႃႇ။ မၼ်းႁူႉတီႈဝႃႈ ႁိုဝ် မိူင်းတႆးမိူဝ်ႈလဵဝ်ၼႆႉၵေႃႈ မၼ်းသုၵ်ႉမွၵ်ႈၼႆႉၼႆ ႁဝ်းတမ်းပႆႇမေႃႁူမ်ႈၵၼ် တႃႇတေၵႄႈပၼ်ႁႃၼႆႉ ႁဝ်းလူဝ်ႇလႆႈမေႃႁူမ်ႈၵၼ်ၵႄႈပၼ်ႁႃ ႁဝ်းလူဝ်ႇႁၢင်ႈႁႅၼ်းၸိူင်ႉႁိုဝ် ႁဝ်းလူဝ်ႇၶိုင်ၸိူင်ႉႁိုဝ်ၼႆ လူဝ်ႇဢွၵ်ႇမႃးလၢတ်ႈ လူဝ်ႇဢွၵ်ႇမႃးၵမ်ႉထႅမ်ၵၼ်။ ႁဝ်းႁမ်ႉၵုမ်ႇဢဝ်တီႈဢၼ်မၼ်းၸိုဝ်ႈၸႂ်ႈႁိုဝ်ၼႆ မၼ်းၸႂ်ႈတႄႉ ဢမ်ႇၸႂ်ႈတႄႉႁိုဝ်ၼႆ ၵုမ်ႇၵၢဝ်ႇၼႄၵၼ် မဵဝ်းမဵဝ်းၸိူင်ႉၼၼ်ၵူၺ်း။ ဢၼ်ၼၼ်ႉမၼ်း ၵူၼ်းလၢတ်ႈၶၢဝ်ႇၼႆႉၵေႃႈ မီးၵူၼ်းပိူၼ်ႈတႅမ်ႈပၼ်ၼႆ မႃးလၢတ်ႈလၢတ်ႈၸိူင်ႉၼၼ်။ ဝႃႈမဵဝ်းဢၼ်ၼၼ်ႉ မၼ်းလၢတ်ႈၵႂႃႇ မၼ်းတေပဵၼ်တႃႇတိူဝ်ႉၶိူၵ်ႈ လွင်ႈၽွမ်ႉႁူမ်ႈၼႃႇၼႆ ႁဝ်းလူဝ်ႇလႆႈႁူႉၼႃႇ။ ဢၼ်ၵေႃႈ ဢၼ်ႁဝ်းဢဝ်ၶၢဝ်ႇတီႈမႃးလၢတ်ႈၼႆႉ မႃးဢွၵ်ႇၵၼ်ၼႆႉ မၼ်းပဵၼ်လွင်ႈတႅၵ်ႇယႅၵ်ႈၼႃႇ မၼ်းပဵၼ်ႁဵတ်းႁႂ်ႈႁဝ်းတႅၵ်ႇၵၼ်ၼႃႇၼႆ ႁဝ်းၵေႃႈႁူႉၼႃႇ။ ပေႃးႁူႉ ႁႂ်ႈလၢတ်ႈဢွၵ်ႇၸိူင်ႉႁိုဝ် ဢမ်ႇႁူႉ ႁႂ်ႈလၢတ်ႈၸိူင်ႉႁိုဝ်ၼႆ မၼ်းမိူၼ်ၼင်ႇဝႃႈ ဢၼ်လၢတ်ႈၵေႃႈလီ ဢၼ်ပိူၼ်ႈတႅမ်ႈပၼ်ၵေႃႈလီ မႃးလၢတ်ႈၸိူင်ႉၼႆ မၼ်းမိူၼ်ၼင်ႇဝႃႈ တွင်ႈၵႂၢမ်းႁႂ်ႈ လူဝ်ႇႁႂ်ႈမၼ်းပဵၼ် ႁႂ်ႈမၼ်းပဵၼ်ၶႂၢမ်းတႅၵ်ႇယႅၵ်ႈၶွင်တႆးႁဝ်းၼႆႉ ၼႆၵေႃႈလူဝ်ႇလူဝ်ႇၼႆ ဝႃႈမႃးထွမ်ႇထွမ်ႇဝႆႉၼႆၼႃႇ။ ႁဵတ်းႁိုဝ်ၼႆ ဢၼ်ဢွၵ်ႇမႃးလၢတ်ႈၼႆႉ မၼ်းဢမ်ႇၸႂ်ႈလွင်ႈလီလႄႈ မၼ်းပဵၼ်လွင်ႈသုၵ်ႉသၵ်ႉ လွင်ႈတႅၵ်ႇယႅၵ်ႈၵၼ် လွင်ႈၽိတ်းမေႃးၵၼ်ဝႆႉၼႆၼႆႉ။ တင်းတင်းတီႈပိူၼ်ႈႁႂ်ႈမႃးယူႇၼႂ်းၽႅၼ်ႇလိၼ်ႁဝ်း မႃးၶိုင် ၵူႈၸိူဝ်ႉၵူႈမဵဝ်းၼႆႉ တေမႃး ပႅင်ႇၶႄႉၵၼ်ၼၼ်ႉၼႃႇ ၸႅၵ်ႇပႃၵၼ်ၼၼ်ႉၼႃႇ တီႈၼႆႈတေႁဵတ်းၼၼ် တီႈၼႆႈတေႁဵတ်းၼႆ တီႈၼႆႈႁဝ်းတေႁဵတ်းၼႆ ပိူၼ်ႈမႃးၶိုင်ႁဵတ်းၼႆၼႃႇ။ ပေႃးႁဝ်းတေၵုမ်ႇမေႃးၵၼ် ၵုမ်ႇၼႄးၵၼ် ႁဵတ်းၼၼ်တီႈတႄႉ လူဝ်ႇၵၼ်ပၢႆႈမူတ်းလႄႈဝႆႉၶႃႈ ပေႃးၼၼ် ၼႃႇ ၽႂ်ၵေႃႈယင်းႁဵတ်းဢႃႈ ပၢႆႈလူဝ်ႇ ပၢႆႈမိူင်းၵႃႇ မိူင်းထႆး မိူင်းၶႄႇမူတ်းလႄႈ ပေႃးၼၼ် လူဝ်ႇႁဵတ်းဢႃႈ ပေႃးၼၼ်။ ႁဝ်းၼႆႉ တေဝႃႈၼၼ်ၼႃႇ မၼ်းၸႂ်လၢႆးၵေႃႈလႆႈမဵဝ်းၼႆႉ ၵူၼ်းဢၼ်ႁဵတ်းတႄႉ မၢင်ပွၵ်ႈၶဝ်ဢမ်ႇႁူႉ ဢၼ်ၼႂ်းပိုၼ်ႉတီႈၼႆႉ ပိူၼ်ႈႁဵတ်း ပိူၼ်ႈၶိုင်ၼႃႇ ပိူၼ်ႈႁဵတ်း ပိူၼ်ႈၶိုင် ပိူၼ်ႈမၢင် တေႃႇသူႈ ပၼ်ႁႃၵူႈၸိူဝ်ႉၵူႈမဵဝ်း ၶပ်ႉၶိုင်ၸိူင်ႉၼႆၼႆႉ လွင်ႈလီႁဝ်းဢမ်ႇႁၼ် ႁၼ်ၼႆႁဵတ်းၼႆ ႁဝ်းဢမ်ႇတူၺ်းႁဵတ်းၼႆ ႁဝ်းသမ်ႉ ႁဝ်းၵေႃႈဢဝ်လွင်ႈဢၼ်လီ လွင်ႈဢၼ်တႅၵ်ႇယႅၵ်ႈ လွင်ႈဝႃႈ ႁဝ်းထုၵ်ႇႁဝ်းမႅၼ်ႈၼႆ သူၽိတ်းၼႆ ႁဝ်းဝႃႈၸိူင်ႉၼၼ်ၼႃႇ။ ဢၼ်ႁဝ်းမႅၼ်ႈမႅၼ်ႈၼၼ်ႉၸိုင် ႁဝ်းသမ်ႉႁဵတ်းသင်ယူႇမိူဝ်ႈလဵဝ်ၼႆႉ ဢူင်းၵႂၢၼ်းႁဝ်းၼႆႉ ၸုမ်းႁဝ်းၼႆႉ ႁဝ်းႁဵတ်းသင်မိူဝ်ႈလဵဝ်ၼႆႉ တႃႇၸိူဝ်ႉၶိူဝ်းၼႆႉ မိူဝ်ႈလဵဝ် မိူင်းပဵၼ်ၽိုၼ်းပဵၼ်ၾႆးၵႂႃႇမိူဝ်ႈလဵဝ်ၼႆႉၼႆႉ ၼႆႉၼႃႇ ႁဝ်းသမ်ႉဢဝ်မႃးလၢတ်ႈ ႁဝ်းဢဝ်မႃးလၢတ်ႈၸိူင်ႉၼႆ ႁဝ်းၵေႃႈဝႃႈၼႄၵၼ်ဝႃႈပဵၼ်ဢၼ်ၼၼ်ႉၼႆ ယွႆႈယွႆႈယမ်းယမ်း ႁဵတ်းႁႂ်ႈႁဝ်းတႅၵ်ႇယႅၵ်ႈတိၵ်းတိၵ်းၵေႃႈ မဵဝ်းၼႆႉ မၼ်းၸႂ်လၢႆးမၼ်းလႄႈ ၽႅၼ်ၵၢၼ်ပိူၼ်ႈ ၸိူင်ႉၶဝ်ဝႃႈမိူဝ်ႈၵႆႈၼၼ်ႉ ပိူၼ်ႈဢဝ်မႃးယူႇၼိူဝ်ႁဝ်း ၶိုင်ၼိူဝ်ႁဝ်း ၽႅၼ်ႇလိၼ်ၼိူဝ်ႁဝ်း ပိူၼ်ႈတေႁဵတ်းႁိုဝ်ၼိူဝ်ႁဝ်းၼႆ ပဵၼ်ယူႇၼႆ ပေႃးၵူၼ်းႁူႉၵူၼ်းပွင်ႇၸႂ်ၼႆ ပေႃးလီတူၵ်းၸႂ်ဢဝ်ၼႆ ႁဝ်းသမ်ႉပွင်ႇၵၼ် ႁဝ်းသမ်ႉၵုမ်ႇ ၵႂႃႇပဵၼ်ၶိူင်ႈမိုဝ်းဝႆႉၼႆ ႁဵတ်းႁႂ်ႈႁဝ်းတႅၵ်ႇယႅၵ်ႈတိၵ်းတိၵ်း။ ႁဝ်းဢမ်ႇလူဝ်ႇတႅၵ်ႇယႅၵ်ႈၵၼ်ၼႃႇၶႃႈၼႆႉ ႁဝ်းလူဝ်ႇမႃးၽွမ်ႉၵၼ် မိူၼ်ၸိူင်ႉ ပၢင်ၵုမ်တီႈၵၢတ်ႇၽုၺ်း ဢၼ်ဝႃႈ မီးၵႃႈဝႆႉၵေႃႈ မီးထႅင်ႈၶေႃႈဝႃႈ ၸုမ်း ၸုမ်းပျီႇတူႉၸိတ်ႉဝၢၼ်ႈပၢင်ႇ တင်းလၢႆၶႃႈၼႆႉ တေဢဝ်ႁဵတ်းပဵၼ်သိုၵ်းၵူၼ်းမိူင်းၼႆၼႃႇ။ ဢၼ်ၼႆႉၵေႃႈၸႂ်ႈ ဢၼ်ၼႆႉၵေႃႈသင်ထုၵ်ႇ ဢၼ်ၼႆႉမၼ်းလူဝ်ႇႁဵတ်းဢဝ် ပျီႇတူႉၸိတ်ႉ ပေႃးဢမ်ႇႁဵတ်းလႆႈၵေႃႈ ယႃႇ မၼ်းလူဝ်ႇၵႂႃႇယူႇတႂ်ႈပိူၼ်ႈႁဵတ်းလီလီ ႁဝ်းလူဝ်ႇမႃးႁူမ်ႈၵၼ်ၼႃႇ။ လၢႆလၢႆၸုမ်းၵေႃႈ လူဝ်ႇလႆႈႁၢင်ႈႁႅၼ်းၼႃႇ တႃႇတေပဵၼ်သိုၵ်းၵူၼ်းမိူင်းတႄႉတႄႉၼၼ်ႉ တေလႆႈႁၢင်ႈႁႅၼ်းၼႃႇ တေလႆႈၶိုင်ဢႃႈ။ ဢၼ်ၼႆႉ မၼ်းႁဵတ်းဢမ်ႇလႆႈလႄႈ ၼႆႉမၼ်း ပေႃးဢၼ်ႁဵတ်းတႃႇသေႇတႃႇၶိူဝ်းတႄႉ မၼ်းႁဵတ်းဢမ်ႇလႆႈလႄႈ ႁဝ်းလူဝ်ႇၶိုင်လႄႈ ၼႆႉ ႁဝ်းလူဝ်ႇႁဵတ်း ႁဝ်းလူဝ်ႇႁၢင်ႈ ႁဝ်းလူဝ်ႇၽွမ်ႉၵၼ် ႁဝ်းလူဝ်ႇတူၺ်းငဝ်းလၢႆး ႁဵတ်းလႆႈႁဵတ်း လူဝ်ႇၶိုင် ႁဵတ်းႁႂ်ႈမၼ်းၸႂ်ႈၸႂ်ႈ ႁဵတ်းႁႂ်ႈမၼ်းမႅၼ်ႈမႅၼ်ႈ ပေႃးႁဵတ်းၼႆမႃးၼႆ ၵူၼ်းမိူင်းၵေႃႈတေႁၼ်လီဢႃႈ ပေႃးဝၢင်းၸိုင်ၸႂ်ႈၼႆ မိူဝ်ႈလဵဝ်ၼႆႉ ၵူၼ်းမိူင်းယူႇၵႆၵေႃႈပႂ်ႉတူၺ်း ယူႇသဝ်းၵေႃႈပႂ်ႉတူၺ်း လူဝ်ႇႁႂ်ႈ လူဝ်ႇလၢႆးႁႂ်ႈမႅၼ်ႈၵႆ လူဝ်ႇလၢႆးႁႂ်ႈမႅၼ်ႈ လူဝ်ႇႁႂ်ႈၸိုင်ၸႂ်ႈ လူဝ်ႇႁႂ်ႈၸိုင်ၸႂ်ႈလႄႈ ႁဝ်းတေၵမ်ႉထႅမ်ၸိူင်ႉ ႁဝ်းတေႁဵတ်းၸိူင်ႉ ႁဝ်းတေၸွႆႈၸိူင်ႉၼႆၼႆ လူဝ်ႇပဵၼ်ၸိူင်ႉၼၼ်ၼႃႇ။ ပေႃးဢမ်ႇမီးဢမ်ႇပဵၼ် ပေႃးဢမ်ႇမီးသိုၵ်းဢမ်ႇပဵၼ် ဢမ်ႇမီးၵၢၼ်မိူင်းဢမ်ႇပဵၼ် ၵူၼ်းမိူင်းဢမ်ႇၽွမ်ႉၸွမ်းဢမ်ႇပဵၼ်။ ၼႆႉ ႁဝ်းလူဝ်ႇႁႂ်ႈပဵၼ် လူဝ်ႇႁႂ်ႈၸႂ်ႉၸႂ်ႉသုင်သုင် လူဝ်ႇႁႂ်ႈမီးၵူႈမဵဝ်း လူဝ်ႇႁၢင်ႈႁႅၼ်း လူဝ်ႇၽွမ်ႉၵၼ်ၼႆႉ။ မိူဝ်ႈလဵဝ်ၼႆႉ ၽေးၼႆႉ မၼ်းမႃးၸမ်ႁဝ်းမႃး တေမႃးၵွႆသိုဝ်ႉၵွႆၽၢၼ်ႁဝ်းမွၵ်ႈၵၼ်ၼႃႇၼႆႉ ႁဝ်းပႆႇႁူႉတူဝ် တိုၵ်ႉဝႃႈၵၼ်ၵဝ်ႇၵဝ်ႇမႃးမႃးႁႄႉၼႆႉ မၼ်းလီၸႂ်လဵၵ်ႉတႄႉၼႃႇ။ ၵွပ်ႈပိူဝ်ႈၼၼ် မိူဝ်းၼႃႈမႃးၼႆႉ ႁဝ်းလူဝ်ႇလႆႈ တႅၵ်ႈလၢႆတၢင်းႁူၼ်ႉႁဝ်း။ ဢၼ်ႁဝ်းယၢမ်ႈႁူၼ်ႉယူႇ ယၢမ်ႈယုမ်ႇယမ်ႁူဝ်ၶေႃးၼၼ်ႉ မၼ်းၸႂ်ႈတႄႉ ဢမ်ႇၸႂ်ႈတႄႉႁႃႉၼႆ ၶိုၼ်းမႄးထတ်းသၢင်ဝႆႉ သိုပ်ႇၽႂ်သိုပ်ႇမၼ်းၼႆႉ လႄႈၵေႃႈ ၶိုၼ်းႁႃလၢႆးဢၼ်ၸႂ်ႈၸႂ်ႈမၼ်းမႃး ၼႆ ႁဝ်းလူဝ်ႇပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းဢမ်ႇႁဵတ်းၼၼ်တႄႉ မၼ်းဢမ်ႇဢွၵ်ႇဢႃႈ။ မိူဝ်ႈလဵဝ်ၼႆႉ ႁဝ်းၵေႃႈ ဝူၼ်ႉယၢပ်ႇဝႆႉၼႃႇ။ ႁူႉလႆႈဝႃႈ ပေႃးဝူၼ်ႉၸွမ်းၵၢၼ်ၸိူဝ်ႉၶိူဝ်းၼႆႉၼႃႇ ဢူဝ်ႈ ၵမ်ႈၽွင်ႈၼႆႉ ပိူၼ်ႈဝူၼ်ႉႁႃႉ ပိူၼ်ႈဝူၼ်ႉၶိုၼ်းဢဝ် ၶၢၼ်ႉၶိုၼ်း ထမ်းမႃးႁႃၵိၼ် ႁဵတ်းႁႃၵိၼ်ၼႆ ၸိူင်ႉၼၼ်ၵေႃႈလႆႈၼႆ မၼ်းၵေႃႈၸႂ်ႈၵေႃႈ ဝူၼ်ႉၸွမ်းလၢတ်ႈၸွမ်းယၢင်ႇၸွမ်းၵေႃႈ မၼ်းၶဝ်ႈလၢႆးမႃးၼႆဢိတ်းလႄႈၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းဢမ်ႇႁူႉ ၵူၼ်းငိူဝ်ႈၼႆႉ မၼ်းတိုၵ်ႉၼမ်လႄႈ ၵူၼ်းလၵ်းၼႆႉ မၼ်းဢမ်ႇမီးဢိတ်းၵူၺ်းဢႃႈ မၼ်းဢမ်ႇမီးဢိတ်း ပေႃးႁိုဝ် ဢမ်ႇႁူႉဢၼ်ၼႆႉၼႃႇ။ လၵ်းလၢႆလၢႆ ဢမ်ႇႁဵတ်းၵေႃႈ ဢမ်ႇမီး ႁဵတ်းၵေႃႈ ဢမ်ႇႁဵတ်း ၽိတ်းၽိတ်းၽူၼ်ၽူၼ် ဢူဝ်ႈ ၼႆၵေႃႈ သမ်ႉသုမ်းတိၵ်းတိၵ်းၵေႃႈမီးဢႃႈ မၼ်းဢမ်ႇႁူႉလႆႈဝႃႈႁိုဝ် ႁူႉလႆႈၼႃႇ မိူင်းတႆးၼႆႉ မၼ်းလႄႇထႄႉၵႂႃႇပႅတ်ႈမူတ်းယဝ်ႉဢႃႈၼႆႉ။ မၼ်းလႄႇပႅတ်ႈမူတ်း ဢမ်ႇႁူႉလႆႈဝႃႈႁိုဝ်ၼႃႇ မၼ်းၸႂ်ႈ မၼ်းၶႂ်ႈဢွၵ်ႇၶႂ်ႈႁၵ်ႉၼၼ်ႉၼႃႇ ဝႃႈၸိူင်ႉၼႆ ဝႃႈထွမ်ႇၵၢၼ်မိူင်း ၵၢၼ်သိုၵ်းၵၢၼ်သင်ၼႂ်းမိူင်းတႆးႁဝ်းၼႆႉ မိူဝ်ႈလဵဝ်ၼႆႉ လူဝ်ႇလႆႈႁဵတ်းၸိူင်ႉႁိုဝ် လူဝ်ႇလႆႈၵမ်ႉထႅမ်မၼ်းၸိူင်ႉႁိုဝ်ၼႆ ႁဝ်းၶႃႈၵူၼ်းမိူင်းၼႆႉၵေႃႈ ယႃႇယူႇ လႃႇယူႇလွၵ်ႇႁေ ပႂ်ႉတူၺ်းၼႃႇလႃႈ။ ပေႃးဝႃႈမၼ်းမီးမႃး ၵၢၼ်သိုၵ်းၶဝ်ႈၸုမ်းၼႆႉ တေႁဵတ်းၸိူင်ႉၼႆ ပေႃးၸိုင်ၸႂ်ၵမ်ႉထႅမ် ပေႃးဢမ်ႇၸိုင်ၸႂ်ဝႆႉၵွၼ်ႇ ပေႃးထိုင်ၶၢဝ်းယၢမ်းထုၵ်ႇလီဢုပ်ႇၵၼ်ၵေႃႈ ၵႆႉဢုပ်ႇၵၼ် လၢတ်ႈၵၼ်ဝႃႈ ဢၼ်ၼႆႉပႆႇပဵၼ်လႆႈယူႇၼႆ ၼႂ်းပၢင်ၵုမ်ဢုပ်ႇၵၼ် ယႃႇပေဢဝ်မႃးႁႃလၢတ်ႈၼၼ်ႉၼႆ ႁႂ်ႈပေႃးၸွတ်ႇပေႃးၸႂ်ႈ ၸႂ်ႈဢမ်ႇၸႂ်ႈ ပေႃးဢမ်ႇၸႂ်ႈ ပေႃးၼႆၵေႃႈ မႃးလၢတ်ႈၼႆ ႁႂ်ႈတႅၵ်ႇႁႂ်ႈယႅၵ်ႈၵၼ်ၸိူင်ႉ ယႃႇပေဢဝ်မႃးလၢတ်ႈၼၼ်ႉၼႆ။ ပေႃးလၢတ်ႈၼႆ ၵူၼ်းႁူႉၵေႃႈ မၼ်းတေယုမ်ႇၸွမ်း၊ ပေႃးယုမ်ႇၸွမ်းၼႆၵေႃႈ မၼ်းၸၢင်ႈၶဝ်ႈၸႂ်ၵၼ်ၼၼ်ႉၼႃႇ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ၵၢၼ်ႁဝ်းဢမ်ႇပဵၼ်ၼႆ မီးဝႃႈၵမ်းၼႆႉ ပိူၼ်ႈလႆႈယူႇၼႂ်းပလႅၼ်ႇပိူၼ်ႈမူတ်းယဝ်ႉဢႃႈ။ တႄႉပိူၼ်ႈလႆႈမႃးဢုပ်ႇမႃးၶိုင်ၼႂ်းမိူင်းတႆးၼႆႉၼႃႇ၊ ယူႇၼႂ်းပလႅၼ်ႇပိူၼ်ႈမူတ်းယဝ်ႉ။ ပိူၼ်ႈလႆႈၶိုင်ၸိူင်ႉၼႆ ပိူၼ်ႈလႆႈဢဝ်ၸိူင်ႉၼႆၼႆ ပိူၼ်ႈႁဵတ်းမူတ်းယဝ်ႉ။ မီးလၢႆးၽႅၼ်ၵၢၼ်သိုဝ်ႉ ၸုမ်းသိုၵ်းႁဝ်း ၸုမ်းယိပ်းၵွင်ႈၵၢင်ႇႁဝ်း ၸုမ်းၵၢၼ်မိူင်းႁဝ်း ၸုမ်းယိပ်းၵွင်ႈၵၢင်ႇႁဝ်း ဝႃႈႁိုဝ်လႃႇ ပွတ်းၼႆႉ ဝႃႈႁိုဝ်လႃႇ ပွတ်းၼႆႉ မီးၽႅၼ်ၵၢၼ်သိုဝ်ႉလႃႇ ႁၼ်ထိုင်သိုဝ်ႉလႃႇၼႆ ၼႃႈၵၢၼ်မီးသိုဝ်ႉလႃႇ ၵူၼ်းမိူင်းလူဝ်ႇလႆႈၸွႆႈသိုဝ်ႉလႃႇၼႆ ဢွၼ်ႁူဝ်ၼမ်းၼႃႈမႃးလႄႈ မႃးလႄႈ ၵမ်းၼႆႉ ထိုင်ၶၢဝ်းယၢမ်းၼႃႇ ပေႃးထိုင်မိူဝ်ႈလဵဝ်ၵေႃႈ ၸုမ်းၵၢၼ်သိုၵ်းႁဝ်း မီးၽႅၼ်ၵၢၼ်ဢီႈသင် မႃးလၢတ်ႈထၢင်ႇ ဢုပ်ႇသင်ယူႇဝႆႉလူင်ႁဵတ်းၼႆၵေႃႈတႄႉ မၼ်းလူဝ်ႇပဵၼ်သိုၵ်းၵေႃႈလႄႈ မႅၼ်ႈၼၼ်ႉ မၼ်းလူဝ်ႇပဵၼ်သိုၵ်းၵေႃႈလႄႈ ၶွင်မိူင်းသုၵ်ႉၵၼ်ၼႆႉၵေႃႈ ႁဝ်းဢမ်ႇႁဵတ်းသင်လႆႈ လၢတ်ႈၼႆၵေႃႈဢမ်ႇလႆႈ ႁဵတ်းၵေႃႈဢမ်ႇလႆႈ ဢီႈသင်ၵေႃႈဝႃႈဢမ်ႇလႆႈ ဝၢႆးပေႃးႁဝ်းၵႂႃႇတူၵ်းလွၵ်းပိူၼ်ႈႁေၼႆ သမ်ႉတေဝႃႈ ၸဝ်ႈၵဝ်ႇၼႆႉပဵၼ်သိုၵ်း တႃႇၸိူဝ်ႉတႃႇၶိူဝ်းဢႃႈ ၼႆ မၼ်း ဢၼ်တူဝ်ထူပ်းမၼ်းႁၼ်ဢိတ်းလႄႈ ၸိူင်ႉၼႆ ပေႃးဢမ်ႇႁၼ်ၼႆ သမ်ႉတေၵႂႃႇ ႁဝ်းၵူၼ်းမိူင်း သမ်ႉတေၵႂႃႇယုမ်ႇယမ် တီႈၵႃႈတီႈ တေဝႃႈ ၸဝ်ႈႁဝ်း ၸဝ်ႈႁဝ်းၼႆ တၢင်ႇႁူဝ်ဝႆႉ တီႈၵႃႈ မၼ်းၸႂ်ႈလႄႈ မဵဝ်းၼႆႉ ႁဝ်းယၢမ်ႈၼႃႇလႄႈ ယုၵ်ႉယွင်ႈတီႈၼႆႈ ယုၵ်ႉယွင်ႈမႃး ႁူဝ် 10 ပီမၼ်း ႁဝ်းၵေႃႈတေယွင်ႈတီႈၼႆႈ မၼ်းၸႂ်ႈလႄႈ မၼ်းပဵၼ်ၵၢၼ်လႄႈ ၼႆႉ လူဝ်ႇႁဵတ်းၵူႈဝၼ်းလႄႈ ၼႆႉ လူဝ်ႇၶိုင်ၵူႈဝၼ်းလႄႈ လူဝ်ႇႁဵတ်းၵူႈဝၼ်းၵူႈၶိုၼ်းလႄႈ ၼႆႉ လူဝ်ႇဝူၼ်ႉၵၼ် လူဝ်ႇထတ်းသၢင် လူဝ်ႇၶိုင်ၵူႈလၢႆးလႄႈ ၼႆႉ ႁဝ်းၼႆႉ မၼ်းၵေႃႈယုမ်ႇယမ်ဢူၺ်း လၢႆးဝူၼ်ႉၸဝ်ႈၵဝ်ႇဝႆႉဝႃႈ ၵဝ်ၽိတ်းၸိူင်ႉၼႆ မႂ်းၽိတ်းၸိူင်ႉၼႆ ၵဝ်ပဵၼ်ၽၢႆႇၼႆႉ မႂ်းပဵၼ်ၽၢႆႇၼႆႉ ၼႆ ဢဝ်ၶူင်းဝႃႈတိၵ်းတိၵ်း ႁဵတ်းမႃးၼၼ်ႉ ႁဵတ်းၼႆ ယမ်ႉဝႆႉပွင်ၼႆႉ မၼ်းၸႂ်ႈလႄႈ မဵဝ်းၼႆႉ မၼ်းၸႂ်ႈလႄႈ မႅၼ်ႈၼႆ မၼ်းႁဵတ်းလႄႈ မၼ်းႁဵတ်းလႄႈ မၼ်းသုမ်းၼႃႇ သုမ်းတႄႉၼႃႇၼႆႉ ၵေႃႈသုမ်းလီ မၼ်းတေသုမ်းၵႂႃႇထႅင်ႈလီၼႃႇၼႆႉ။ ႁဝ်းတေဝႃႈ တေၼူတ်ႈၵၼ်ႁႂ်ႈယဝ်ႉဢႃႈ ပဵၼ်ၽၢႆႇပဵၼ်ၽၢႆႇၼႆႉ မၼ်းလႆႈမႅၼ်ႈၼၼ်ႉ မၼ်းၶႅၼ်းသုမ်းတိၵ်းတိၵ်းဢႃႈ။ မၼ်းလႆႈ မၼ်းလႆႈ။ ၵူၼ်းဢၼ်ၸွမ်းလင်ၵေႃႈ တပဵင်းၸိူင်ႉၼၼ်ၵေႃႈ လူဝ်ႇလႆႈႁူႉဝႃႈ ဢသြႃႇႁဝ်းၼႆႉ မၼ်းၸႂ်ႈၼႆ လူဝ်ႇလႆႈ ပေႃးမၼ်းၸႂ်ႈၵေႃႈ လူဝ်ႇ မၼ်းလူဝ်ႇၸႂ်ႈၼႆၵေႃႈ လူဝ်ႇႁိုဝ် လူဝ်ႇႁဵတ်းပၢင်ၵုမ်ၵၼ်ၼႆ ဢုပ်ႇၵၼ်ၼႆၵေႃႈ တၢင်ႇတၢင်းႁၼ်ထိုင်ၶိုၼ်ႈ ၸူးသြႃႇၽွင်ႈ မဵဝ်းၼႆႉၵေႃႈၼႃႇ ဝႃႈ မၼ်းၸႂ်ႈၶႃႈယဝ်ႉ မဵဝ်းၼႆႉ ႁဝ်းတေႁဵတ်းၼႆ ႁဵတ်းၼႆၵႂႃႇ တီႈၼႆႈ ဢမ်ႇလႆႈၼႆ ႁဝ်းသုမ်းမႃး တႃႇၸိူဝ်ႉတႃႇၶိူဝ်းႁဝ်းၼႆႉ ၸုမ်းႁဝ်းၼႆႉ တေသုမ်းႁႂ်ႈဢမ်ႇၵတ်း တႃႇၸိူဝ်ႉၶိူဝ်းၵေႃႈ တေသုမ်းႁႂ်ႈ ႁဝ်းၶႃႈတေလူႉၼႆႉ ႁဝ်းၸၢင်ႈတၢႆၼႆႉ ႁဝ်းၸၢင်ႈသုမ်းၼႆႉ ပၼ်ပိူၼ်ႈၼႆႉ ၵႃႈၼႆႉၼႆႉ ၽႅၼ်ႇလိၼ်ၼႆႉ မိူင်းတႆးႁဝ်းၼႆႉ ၸိူင်ႉၼႆ ၸိူင်ႉၼႆၼႆႉ ႁဝ်းၵေႃႈမီးၼႆၼႆႉ ၵူဝ်မႃးၵေႃႈ ၸႂ်ႈမႃးၸႂ်ႈႁဵတ်းၼႆ မၼ်းၸႂ်ႈၼႆ လုၵ်ႉတိုၼ်ႇဢဝ် လုၵ်ႉတိုၼ်ႇဢဝ်ၶႃႈ လုၵ်ႉတိုၼ်ႇတူဝ်သိုဝ်ႈ ပေႃးသိုဝ်ႈမၼ်းၼေႃႈ ဝႃႈမၼ်းတိုၼ်ႇမႃးၵေႃႈ မၼ်းလႆႈဢႃႈ။ ၵူၼ်းမိူင်းပၼ်သတိမႃးၵေႃႈ ႁိုင်ၼႃႇ ႁိုင်ၼႃႇ ၵူႈပွၵ်ႈ မိူဝ်ႈပႆႇပဵၼ်ၽိုၼ်းပဵၼ်ၾႆး ၸိူင်ႉၼႆၵေႃႈ မိူဝ်ႈၶၢဝ်းတၢင်း 5, 6, 7, 8 ပီ ၸိူင်ႉၼၼ် ပူၼ်ႉမႃးသင်ႇၶႃႇလႄႈ ယွၼ်းမႃးၸိူင်ႉမဵဝ်းမဵဝ်း ႁႂ်ႈၽွမ်ႉၵၼ် ႁႂ်ႈပဵၼ်ဢၼ်လဵဝ်ၵၼ် ႁႂ်ႈႁူမ်ႈၵၼ်ႁဵတ်းၵၢၼ် ၸိူင်ႉၼၼ်ၸိူင်ႉၼႆၼႆႉ မၼ်းပဵၼ်ႁႂ်ႈမဵဝ်းၼေႃႈ တႅၵ်ႇယၢၵ်ႈၵၼ်မဵဝ်းမဵဝ်း။ ယဝ်ႉၵေႃႈ လိုၼ်းသုတ်းမႃးၵေႃႈ ၽိူဝ်ႇပဵၼ်ၽိုၼ်းၾႆးမႃးၵေႃႈ ႁဝ်းၼမ်ႉၵတ်ႉ ႁဝ်းမီးတႃႇတေႁႄႉၵင်ႈလႆႈၼၼ်ႉၼႃႇ ၵွပ်ႈပိူဝ်ႈႁဝ်းတႅၵ်ႇယၢၵ်ႈၵၼ်ၼႆႉ ၵွပ်ႈပိူဝ်ႈမၼ်းမႃးဢိုၼ်ႁဝ်းထႅင်ႈၵမ်းၼႆႉ။ ပေႃးပိူၼ်ႈၸႂ်ႉလၢႆးၵျၢမ်းလၢႆးသင်မႃးၼႆၵေႃႈ ႁဝ်းၵေႃႈလႆႈယွမ်းၵူႈမဵဝ်း ဢမ်ႇယွမ်းမၼ်းလႆႈ ၶွင်ဢဵၼ်ႁႅင်းႁဝ်း မၼ်းငၢမ်ႇလႆႈလႄႈ ၵၢၼ်မိူင်းႁဝ်းၵေႃႈမီးလႄႈ သဵင်ၵူၼ်းမိူင်းၵေႃႈ ဢမ်ႇၸႂ်ႈသဵင်ၵူၼ်းမိူင်းၵမ်ႉထႅမ်ႁဝ်းတႄႉတႄႉလႄႈ ၵၢၼ်မိူင်းၶွင်ပဵၼ်ၵၢၼ်မိူင်းတိုၼ်ႈတိုၼ်ႈ ၼႂ်းမူႇႁဝ်းၶိုၼ်း ဝႃႈၵၼ်ၵႂႃႇ ၵဝ်ၸႂ်ႈမႂ်းၸႂ်ႈ ႁဵတ်းၼၼ်ၵေႃႈလႆႈ ႁဵတ်းပဵၼ်ၼၼ်ၵေႃႈလႆႈ။ ၼႆႉ မၼ်းငၢႆႈငၢႆႈ မၼ်းလူဝ်ႇလႆႈႁူႉတူဝ် လူဝ်ႇလႆႈႁဵတ်း လူဝ်ႇလႆႈၼၼ်ႉတႄႉတႄႉဝႃႈ လူဝ်ႇလႆႈၶိုင်တႄႉတႄႉဝႃႈ။ ၵွပ်ႈပိူဝ်ႈၼၼ် တႆးႁဝ်း ၵူႈတီႈၵူႈတၢင်း လူဝ်ႇလႆႈလုၵ်ႉၵၼ်ၶိုၼ်ႈမႃး တေႃႇသူႈ တေႃႇသူႈ လူၺ်ႈႁူဝ်ၸႂ် ဢၼ်ထုၵ်ႇမႅၼ်ႈၸိူင်ႉၼႆ ဢမ်ႇထုၵ်ႇမႅၼ်ႈၸိူင်ႉၼႆၼႆ လူဝ်ႇလႆႈႁႂ်ႈဢွၵ်ႇမႃးလၢတ်ႈၵၼ်ၵႂႃႇၽွင်ႈ။ ပေႃးပဵၼ်ၵၢင် ၵၢင်ၵေႃႈဢမ်ႇလႆႈလေႃႇ ပဵၼ်ၵၢင် ပေႃးပဵၼ်ၵၢင်ၵေႃႈ ပဵၼ်ၵဝ်ၵဝ်ၶိုၼ်းၵူၺ်း။ ႁႂ်ႈလီၵၼ်ၼႃႇ ပဵၼ်ၵၢင် ၵေႃႈလူဝ်ႇဢဝ်ၵူၼ်းပဵၼ်ၵၢင်မႃးလၢတ်ႈ မၼ်းပဵၼ်ၵၢင်လႆႈ မၼ်းလူဝ်ႇဢၼ် မၼ်းမီးဢၼ်ၽိတ်းဢၼ်ထုၵ်ႇၵူၺ်း။ မၼ်းမီးဢၼ်ၵၢင် ဢၼ်လႂ်ၽိတ်း ဢၼ်လႂ်ၽိတ်းၼမ် မီးၸိူင်ႉၼႆၵူၺ်း။ မၼ်းမီးၵၢင် ယႃႇပေပဵၼ်ၵၢင် ပဵၼ်ၵၢင်မၼ်းလႆႈ။ ပဵၼ်ၵၢင်ၵေႃႈ ပဵၼ်ၵၢင်မဵဝ်းဢၼ်တႃႇတေႁႃတၢင်းဢွၵ်ႇႁူမ်ႈၵၼ် ဝႃႈၼၼ်လႄႈၸႂ်ႈ။ ပေႃးပဵၼ်ၵၢင် မၼ်းၵႄႈပၼ်ႁႃ တိုၵ်ႉပဵၼ်လၢႆးၵဝ်ႇၵဝ်ႇ ႁႂ်ႈယွမ်းယွမ်းၵၼ်ၵႂႃႇလႄႈ ၼႆၼႃႇ ၼၼ်ႉလႄႈ မၼ်းတေၵႄႈပၼ်ႁႃလႄႈ။ ပေႃးၽိတ်းၼႆၵေႃႈ လူဝ်ႇဢဝ်ၽိတ်းၼၼ်ႉ ႁႃႁႂ်ႈပေႃးႁၼ် ႁၼ်ဢၼ်ၽိတ်းၼၼ်ႉ။ ပေႃးထုၵ်ႇၼႆၵေႃႈ ဢၼ်ၼႆႉထုၵ်ႇၸိူင်ႉၼႆ ၸိူင်ႉၼႆ ၸိူင်ႉၼႆ ႁႂ်ႈပေႃးလႆႈၸိူင်ႉၼၼ်ၼႃႇ။ ၼႆႉ ပေႃးဢမ်ႇႁဵတ်းၵေႃႈ ဢမ်ႇပဵၼ်ၼႃႇ၊ ပေႃးဢမ်ႇႁဵတ်း ဢမ်ႇၶိုင်ၼႆၵေႃႈ မၼ်းပဵၼ်ႁႃပိူၼ်ႈၼႃႇ၊ တေမႃးၶိုင်ဢဝ်မူတ်းၼႃႇ၊ ၼၼ်ႉတေပဵၼ်ၶွင်ပိူၼ်ႈဢဝ်မူတ်းၼႃႇ။ ႁဝ်းၵေႃႈဝႃႈ သုမ်းမႃး သုမ်းတႄႉဝႃႈၼႆၵေႃႈ ယူႇလႆႈၵေႃႈ လႆႈၵေႃႈ ယူႇၵၼ်ၼႃႇၼႆႉ ၼႆၸိုင် ယူႇလႆႈ ၵိၼ်လႆႈ ၼႂ်းဢိူင်ႇၼႂ်းဝၢၼ်ႈ ၸဝ်ႈၵေႃႈ ပႃးၵၼ်ပၢႆႈထႅင်ႈ ၵႂႃႇၸွမ်းႁႃပီႈၼွင်ႉႁဝ်း ဢၼ်ၵၢၼ်တၢင်းထႅင်ႈ ႁဵတ်းၼၼ်တီႈၼႆႈၵေႃႈ မၼ်းၵေႃႈတေယဝ်ႉၵႂႃႇ ႁဵတ်းၼၼ်ၵူၺ်း ၼႃႇ။ ၵူၺ်းၼႃႇ ယႃႇပေလႆႈတူၵ်းၸႂ်ၼႃႇ လၢင်းၵေႃႈ ဢၼ်ၶဝ်ဝႃႈၼႆၵေႃႈ လွင်ႈဝၢၼ်ႈလွင်ႈမိူင်းၵေႃႈ ဢၼ်လွင်ႈလီမၼ်း ဢၼ်မီးသုၼ်ႇလႆႈသုၼ်ႇႁဵတ်း ဢၼ်ႁဵတ်းၵၼ်ၼႆ ဢၼ်လီပဵၼ်ၸိူင်ႉၼႆ ၸိူင်ႉၼႆ ၸိူင်ႉၼႆၼႆၵေႃႈ မၼ်းမီးယူႇဝႆႉၵွၼ်ႇၼႃႇ။ ဢၼ်ၼၼ်ႉၼႆၵေႃႈ မႃးလၢတ်ႈၵၼ်ထႅင်ႈၵမ်းၵႂႃႇ။ မိူဝ်ႈၼႆႉၵေႃႈ 30 မိၼိတ်ႉယဝ်ႉၵေႃႈ ဢေႃႈၶႃႈ ယွၼ်းလိုဝ်ႈၵၼ်ၵၼ်ၼႃႇႁေ သူင်ႇၵႂႃႇၶိုၼ်းဢုပ်ႇၵၼ်ထႅင်ႈလႄႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။